တူဝ်တဵမ်မိူင်း။ သင်ဝႃႈ ၶဝ်ႈပၼ်ၼႆ တူၺ်းထိုင်လၢင်းၸိူင်ႉၼႆ ပီႈၼွင်ႉၼႃႇ။ ၶဝ်ႈဢၼ်မူၺ်ၶၢပ်ႇ လွင်ႈၵေႃႈၽၢပ်ႇ ၺႃးယွတ်ႈမႆႉႁဵဝ်ႇႁႅင်ႈ ၸပ်းမႃးထေႃႇတေႃႇတူင်ႈၼႃးၽိူင်း။ မိူင်းဢႃးမိုတ်ႈ မူႇၵုမ်ႇပိင်ႇ လဵၵ်ႉယိင်းႁၵ်ႉမႄႈ ပီႈလီလႆႈႁႃသိုဝ်ႉ သွၵ်ႈႁုမ်ႇသုပ်ႇမႅင်ႇ ပၼ်လုၵ်ႈႁႃးလႆႈတိုဝ်ႉၵိၼ်လႄႈၼႃႇ။ သဵမ်တီႈထူင်တိၼ် သုမ်းတီႈထူင်မိုဝ်း သုမ်းပႃး ပေႃးထိုင်သၢႆဝၼ်းလႅင်း သုင်ပိူင်မႃးယဝ်ႉ ၶိုၼ်းထွတ်ႇ ပေႁႅင်းပၼ်သိူဝ်းၶူဝ်း ၵူဝ်ၼူၵ်ႉၼႃႈလိၼ်ၼႆႉၼေႃႈ။ ၵိၼ်ဢႃႇလႄႈ မိူဝ်းလုၵ်ႈႁႃး လၢင်ႉပႃး ၸဵတ်ႉထူပွတ်း ၶႆႈဢွၵ်ႇသီ ၵူႈဝၼ်းၼႃႈဝၼ်း။ ဝၢင်းဢဝ်မိူဝ်းဢၢပ်ႇမႃးၼမ်ႉ ပေသမ်ႉႁိုင်ၼႃႈ တၢၼ်ႇတၢၼ်ႇယႃႇယႃႇ လၢင်ႉသုမ်ႇပွတ်း သွတ်ႇတေႃႇ တေႃႇလုၵ်ႈႁႃးယဝ်ႉ ၶိုၼ်းၼုင်ႈသုပ်းမႃးမႅင်ႇ ၵူၼ်းသိူဝ်လၼ်ႇၼႃႇၵၼ်။ ႁၢၼ်ႉၼႃႈ မိူဝ်ႈႁဝ်းလႆႈသဝ်းတီႈမိူင်းၼႆႉၼႆၵေႃႈ သႂ်ႇပေႃႈပေႃႈဝူၼ်ႉၸွမ်း လုၵ်ႈလၢင်းႁူမ်ႈတင်းပေႃႈမႄႈႁၵ်ႉ ၽၢၼ်ၵၢၼ်တူၼ်ႈတၢင်းယဝ်ႉ ဝၼ်းၼိုင်ႈႁဝ်းသွင်ၶိုၼ်း ပွၵ်ႈႁိူၼ်းၼႃႈလင် ၵၢၼ်တူၼ်ႈတၢင်းယဝ်ႉ ဝၼ်းၼိုင်ႈႁဝ်းသွင်ၶိုၼ်း ပွၵ်ႈႁိူၼ်းၼႃႈလင်။ သင်ထိုင်ၶၢဝ်းမႆႈၽႅဝ်မႃး လူဝ်ႇလႆႈလုမ်းလႃးလုၵ်ႈလၢင်းၸိူင်ႉႁိုဝ်ထႅင်ႈ ဢၼ်ဝႃႈၼၼ်ႉ မီးၸိူင်ႉၼင်ႇၼႆ။ သင်ဝႃႈၶႃႈႁူႉၵၼ်ဝႆႉမွင် သမ်ႉတေထိုင်ထွင်ႇၽွင်ႈသၢႆဝၼ်းပႅင်း မႄႈၼၢင်းႁၵ်ႉၸႂ်ၶဝ်ၼႆႉ မၼ်းမႆႈႁႅင်းၼမ်ႉတၢၼ်ႇ ဝူဝ်းလႄႈၵႂၢႆး သွၵ်ႈႁႃၼမ်ႉပေႃးၵႂၢင်ႈၼႆၼေႃႈ။ သင်ဝၼ်းထိုင်မိူဝ်ႈၶၢဝ်းမႆႈမႃး ဝႃႈၼႆၵေႃႈ ႁႅၼ်းတေႃႇပေသမ်ႉပၼ်လုၵ်ႈယိင်းလုၵ်ႈၸၢႆး ၽၢႆႇသွၼ်လႅတ်ႇၵၢင်ဝၼ်းၼၼ်ႉ ၵၢင်ဝၼ်း။ ၵေႃႈလႆႈၸပ်းမႆႉၼဝ်ႈဢဝ် ၽွင်းမိူဝ်ႈပႃႇလဝ်ႈ ၵွၼ်းၵုမ်ၵုပ်ႉသုင်ၵၢမ်ႇ ယၢမ်းၶႅၵ်ႇၾႆးမႆႈႁုမ်ႇ ႁုပ်ႈမႂ်းတူၼ်ႈသွင်မႃးသင်။ မၼ်းၼႃႇ ၸၢင်ႈႁဵတ်း ဢဝ်လူမ်းထူၺ်ႈသႂ်ႇၶဝ်ႈ ဢဝ်မႅၼ်ႈၵႂၼ်းၵုမ်ၽႆး မႆႈလၢမ်းမႃးထိူၼ်ႇလဝ်ႈပႃႇ တႃလႄႈၶေႃး သမ်ႉပေႃးသႅပ်ႇသႅပ်ႇ ပႅတ်ႈတင်းသွင်ၼႃႇ။ ယွၼ်ႉဝႃႈ ၶၢဝ်းၼႆႉ ၶဝ်ပဵၼ်ၶၢဝ်းဢၼ်ၽိူဝ်ႇလိူင် သူင်ႁိူင်းတူၵ်းယၢၼ်လမ်းသွင် ပဵၼ်ၵွင်းမိူင်းမေႃး ပေႃးတူၺ်း ပေႉမႃးႁၢင်ႈဢမ်ႇပၢင်ႇ ငိုၼ်းၵုမ်းယေႃး မွင်ဢူၺ်းလူင်။ ႁွင်ႉဢႃႇၼႆႉ ပဵၼ်ဝႆႉၽွင်း မႄႈမႅင်းသၢၵ်ႈယႂ်ႇ ႁႂ်ႈပၼ်ၼမ်ၸွမ်းတၵ်းၵွင်း တူၼ်သွင်မႆႉလမ်သမ်ႉၵိုတ်း ၼႂ်းၵိင်ႇပၢႆၶႅမ်ၼၼ်ႉ ပၢႆၶႅမ်။ ဝႆႉႁႂ်ႈတုၵ်ႉၸႂ်လုၵ်ႈၼႆႉ ၵႆႇပႃႇၵႃႇသၢၵ်ႈ မိၼ်တၢၵ်ႇဢပိင်ႇသေႃးၶူဝ်ႁူမ်ႈ လူမ်းသမ်ႉထူင်လွင်ႈၸွမ်း မႃးၶႅပ်းမႃးတႄႇ တပ်ႉသၼႃႇၼႅမ်။ ၶႅမ်ႉမႃး မႆႉႁူၵ်းႁူင်ဝၢင်း မႆႉသၢင်ႈၵေႃႈ ၺႃးမႅၼ်ႈၽႆးႁုပ်ႈႁုမ်ႈ မႆႉတၢင်းၵေႃႈ ၵွႆၵႂၢမ်းၵိုတ်း ၵူၼ်းလမ်းမႃးၵိင်ႇႁၢင်ႈႁၢင်ႈ ပၼ်ႁႂ်ႈလူမ်းႁွၼ်ႉၶွၼ်ႈ လွၼ်ႉ။ သင်ဝႃႈၵဝ်ဢၼ်မိူင်းမွင်ၵေႃႈ သႂ်ႇထွင်ႇဝူၼ်ႉထိုင် ယွၼ်ႉလႆႈယၢၼ်ႁိုင်ႁိူၼ်းမႃး မၢင်ၵေႃႈ ပွၵ်ႈပေႃးငဝ်ႈသဵၼ်ႈၸႃး မၢင်ၵၼ်ၵႂႃႇမႃးၼႆႉ ပၢၼ်ၶႂ်ႈသပ်းယွင်ႇ ၵူၺ်းၵေႃႈ လဵဝ်ၼိုင်ႈႁၢင်ႈ ၵေႃႈၶေႃႈလႆႈ။ ၼေႃႈ လုၵ်ႈမႄႈႁၵ်ႉၸၢႆး တေႁႂ်ႈလႆႈႁၼ်ႁူႉၸွမ်း ၵွပ်ႈသင်လႄႈ ပဵၼ်ၵွပ်ႈငိုၼ်း ၵွပ်ႈၶမ်းယဝ်ႉ ႁဝ်းသၢင်ႈလူင်းၽၵ်းယၢၼ်ႁိူၼ်း။ သင်ဝႃႈၵၢၼ်တုၵ်ႉၵေႃႈႁၢပ်ႇ ၵၢၼ်ယၢပ်ႇၵေႃႈယႃႇ တွၼ်ႈတႃႇမႄႈလုၵ်ႈႁၵ်ႉဢွၼ်ႇပီႈ မီးၸႂ်ႉမီးသိုဝ်ႉ မီးၼုင်ႈမီးသၢႆ ၵိၼ်ၵူႈဝၼ်းၶိုၼ်း။ ပဵၼ်ၼႃႇဝႃႈ ပဵၼ်ပုၼ်ႈၽွၼ်း တွၼ်ႈႁဝ်းၵေႃႈ ၽူဝ်ႁၵ်ႉၼၢင်း ၽူဝ်မၼ်းတင်းလုၵ်ႈၸၢႆးလုၵ်ႈယိင်းဢွၼ်ႇ တေၵေႃႈၶတ်းၶၢမ်ႇႁႅင်း ၶႅင်ႁႅင်းၼႃႇၶႃႈ၊ တေၵေႃႈၶတ်းၶၢမ်ႇႁႅင်း ၶႅင်ႁႅင်းၼႃႇၶႃႈ။ သူၵေႃႈ ယၢၼ်ၸႂ်လီလီ သီၸႂ်ယၢဝ်းယၢဝ်း ၶၢၼ်ႉၸႂ်ယၢၼ်ၼၢင်းမႃး ပီႈၵႆႇသဵၼ်ႈသႃႇလမ်းလိမ်း ၵဵပ်းသိမ်းလွင်ႈတၢင်းသုၵ်း တၢင်းၵတုၵ်ႉၸႂ် သူၵမ်ၼိုင်ႈလူးၵွၼ်ႇ ၵၢၼ်ပီႈတၼ်းယဝ်ႉ သွင်ၶိုၼ်းပွၵ်ႈမႃး။ တႃႇလွင်ႈလၢႆး တီႈၸႂ်ၵေႃႈ ၽူႈႁၢင်ႈၼႃႈလၢတ်ႈမႃးၼႆႉ မႄႈႁၵ်ႉႁဝ်း ယႃႇပေလိုမ်း ယႃႇပေလိုမ်း။ လွင်ႈဢၼ်ၶႂ်ႈလၢတ်ႈၶႂ်ႈပၢၵ်ႇ ၵႂၢမ်းမႃးၽၢၵ်ႇၼမ်ၼႃႇ တွၼ်ႈတႃႇမႄႈၵေႃႉႁၵ်ႉ တၢၼ်ႇသႅင် ဢမ်ႇၶိင်ႇႁိုဝ်ၵေႃႈ မိူဝ်ႈၶိင်ႇႁႅင်း သႅင်ပႂ်ႉၼႃႈသူၼႃႈထိင်း မႅတ်ႈၸႂ်ဝႆႉၵိုမ်းမႃးၵိုမ်း။ ႁဵတ်းမႃး သဵမ်ပၢၵ်ႇ လႅမ်လၵ်းသင် လဵၵ်းသင်တွင်း ပႂ်ႉမွင်းဝတ်ႉထႃႇသေႇသေႇ သင်ဝႃႈႁဝ်းပီႈႁႃလႆႈငိုၼ်းလႆႈၶမ်းယဝ်ႉ ပီႈလႄႇ တေၼႅတ်ႈၶိုၼ်းပွၵ်ႈႁိူၼ်းၼႃႇႁေႃ သူလႄႈႁဝ်းတင်းလုၵ်ႈလၢင်းႁၵ်ႉ ၸမ်ယူႇသဝ်းႁူမ်ႈႁွမ်း ဢႃႇၵေႃႈ ၶႄႇပျေႃႇသေပိူၼ်ႈသုတ်းၼႃႇၼေႃႈ သူဝႃႈ သူဝႃႈ။ ႁဵတ်းသင်ႁဵတ်းတႄႉတႄႉ ၵိၼ်ဢမ်ႇပေႉပေႃးၶၢႆ ႁဵတ်းလဵၼ်ႈပဵၼ်တႄႉ ႁဵတ်းၼႃႈလူဝ်ႇမီးႁွင်ႈ လွင်ႈၵႃႈလူဝ်ႇမီးပိူင် ႁဵတ်းပႆလီၶိုၼ်ႈယႃႉ ၵႃႈဢမ်ႇသုၼ်ႇလၢႆလၢႆမၼ်း ႁဵတ်းမိူဝ်ႈၶၢၼ်ႉ ၵိၼ်မိူဝ်ႈသၢၼ်ႇ ႁဵတ်းယႅပ်ႈယႅပ်ႈ လႆႈၵိၼ်ၸႅပ်ႈၸႅပ်ႈ ႁဵတ်းယၢပ်ႇယၢပ်ႇ လႆႈၵိၼ်ၸၢပ်ႈၸၢပ်ႈ ႁဵတ်းသင်ႁဵတ်းၶႅမ်ႉၶႅမ်ႉ ပေႃးလွမ်ႉလႅမ်ႉၸဵဝ်းလႅဝ် ႁဵတ်းၵၢၼ်ဝႃႈဢမ်ႇတၼ်း ၼွၼ်းဝၼ်းဢမ်ႇလိူၵ်ႈၶိင်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်းလႆႈၸူဝ်းၵၼ် သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၵ်း ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ် ၸွမ်းၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉၼႆလႄႈ တႃႇဝုၼ်ႇပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆး ပဵၼ်ပိတ်ႉၸေးတၢင်းဢယေးယႂ်ႇ ဢမ်ႇဝႃႈႁဝ်းၶႃႈယူႇၸွမ်းၽႃႇသႃႇလႂ် ဝၢၼ်ႈမိူင်းလႂ် ၵေႃႈယဝ်ႉ ပေႃးႁဝ်းၶႃႈ ဢမ်ႇလိုမ်းၵႂၢမ်းတႆး ဢမ်ႇလိုမ်းၽိင်ႈထုင်းတၢင်းႁၢင်ႈလီၶိူဝ်းတႆး ဢမ်ႇလီဝူၺ်ႇလီၸင်းလီၸၢၼ်ႈ ဢမ်ႇလႆႈၵွင်ဝိၼ်ဝၢႆႇလင်ပႅတ်ႈၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်းပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပိတ်ႉၸေးဢယေးယႂ်ႇ လွင်ႈၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၵႂၢမ်းပေႃႇၵႂၢမ်းမီး ပဵၼ်ၶေႃႈၵႂၢမ်းယဵၼ်ႇငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး တူဝ်လူတူဝ်တူၺ်း တူဝ်တိတူဝ်တႅမ်ႈတူဝ်တွင်း ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႆၵေႃႈ ၶႅၼ်းတေႃႈသျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ထွမ်ႇၵၼ်ၼႃႈ သၢဝ်ပၢၼ်မႂ်ႇ။ ဝႃႈၵႃႈသွင်တႃ လမ်လမ်မူၼ်ႈမူၼ်ႈ ယွၼ်းထႆးလူဝ်ႇလူဝ်ႇ ၶူၼ်ႁူဝ်လမ်လီၵႅၼ်ႇပွၼ်း ၶႃႈၶၢဝ်လဝ်ႈလီၸွၼ်ႈလွၼ်ႈ ၼိဝ်ႉမိုဝ်းသဵမ်ႈ သွႆၼုမ်ႇ ၵႆႉလႄႇၼုင်ႈၵူၼ်ႈႁိတ်းပွႆႇၵုမ်ႇ ႁၼ်ထႅင်ႈသွင်ငၢမ်းပႃးပုမ်။ တူၺ်းလူၵႅမ်ႈၶွင် ယွမ်းတႅင်ႇလႅင်းၼႃႇ မၢၵ်ႇလိူဝ်ၶိူဝ်းၵဝ်ႇ ၶႂ်ႈလိုမ်းဝႃႈၵဝ်ၼႆႉ ႁိုဝ်ၸႂ်ႈတႆး ငိူၼ်ႈၶႆႈသၢၼ်ၵွၼ်ႇတႄႇ မိုင်းၵုမ်လႄႇ ႁႃလၢတ်ႈၵႂၢမ်းပိူၼ်ႈမိူင်းဢလူင်။ တူၺ်းၼႃႈတႃတႄႉ ပဵၼ်လုၵ်ႈတႆး ပေႃႈတႆးမႄႈတႆး ၸိူဝ်ႉတိူၼ်းငိူၼ်ႈၶႆႈ ၸၢတ်ႈတႆး ၸၢတ်ႈတႆး မၢၼ်ႈဢမ်ႇၵိုင်ႇတၢၼ်ႇပၢၼ် ၸၢတ်ႈယဵၼ်သုမ်း။ တူၺ်းလူ ႁဵတ်းမႃးၼုင်ႈတၢင်းသိူဝ်းႁိတ်း ၵူၼ်းႁိတ်းပိတ်းမႂ်ႇ ၼုင်ႈသႂ်ႇသၢႆၵဵဝ်ႇ မဵဝ်းၼင်ႇၸႃႇပၢၼ်ႇ ၶိုဝ်းၺၢၼ်ႇၶႂ်ႈလိုမ်း ၸိူဝ်ႉတႆးငိူၼ်ႈၶႆႈ ၸၢတ်ႈထူဝ်ႇၼဝ်ႈ ၵျၢမ်ႇၶဝ်မိူဝ်းၶႂ်ႈယဵၼ် ပႅတ်ႈထုင်ႉၵဝ်ႇ ပဵၼ်ပိူၼ်ႈလုမ်းလုမ်း။ သုမ်ႇၸၢတ်ႈပၢၼ်ငိူၼ်ႈတႅၼ်း ၸိူင်ႉႁိူၼ်းဢၢၵ်ႇလိူၼ် ၶႂ်ႈယဵၼ်လဵၼ်ႈႁဵတ်းၵေႃႉ မၼ်းဢၢႆႈလႅၼ်ႈ ဢၢႆႈလႅၼ်ႈလၢင် ၼွင်ႉဢမ်ႇၵူဝ်ႁႃႉ ၺႃးပိူၼ်ႈဢဝ်ၵွင်ႈပျွင်ႈ ၼၢဝ်မွင် တၢင်ႇဢၢင်ႈတၢင်ႇငၢင်ႈ တဵင်ႈယီႈသႂ်ႇ ပဵၼ်ပဵၼ် မၼ်းဢၢၵ်ႇလိူၼ် ၸိူင်ႉႁိူၼ်းဢွၼ်ႇၵၢၼ် ၶိုၼ်ႈၸွမ်းသဝ် ၵူဝ်ၼွင်ႉၸပ်းငဝ်ႈဢိူဝ်ႈၼႃႈ ဢိူဝ်ႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈၼေႃႈ။ တီႈငဝ်းၶဝ်ႈၼႃႈလီ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုင်ၺႃး ၼမ်ၵႂၢမ်းတႆးပၢၼ်ၵဝ်ႇၼႆလႄႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းၸၼေႇ ဝၼ်းသဝ်ၼင်ႇၼႆၵေႃႈ ႁဝ်းၶႃႈတေလႆႈထွမ်ႇယိၼ်း ၼမ်ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်း ၵႂၢမ်းလူင်ဝွၵ်ႈ ၵႂၢမ်းဝွၵ်ႈ ၵႂၢမ်းဝၢၵ်ႈ ဝေႃးႁႃရ ၵႂၢမ်းၵပျႃး မင်ႇၵထ ၵႂၢမ်းတႆး ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေယဝ်ႉ ၶႅၼ်းတေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ၼမ်ၵႂၢမ်းတီႈလႆႈထွမ်ႇယိၼ်းၵႂႃႇ ပုၵ်ႈတီႈၼိုင်ႈၵေႃႈ ပဵၼ်ၼမ်ၵႂၢမ်းၶွင်ၸၢႆးသႅင်ဝၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈပူၼ်ႉမႃး ၵၢပ်ႈပၢၼ်ပူၼ်ႉမႃး ပိူၼ်ႈၵေႃႈပဵၼ်ၸဝ်ႈၸၢင်း ပဵၼ်မေႃသွၼ် ၸဝ်ႈၶူးယူႇတီႈၵျွင်းဝဵင်းဢိၼ်း ပီႈၼွင်ႉႁဝ်းၶႃႈၼေႃႈ။ ၸၢႆးသႅင်ဝၼ်း ပဵၼ်မေႃၵႂၢမ်းတႆးပၢၼ်ၵဝ်ႇ ထႅင်ႈၵေႃႉၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈၸႃႉ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင်လႄႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ မီးတၢင်းယဵၼ်ႇငႄႈ ႁူႉၸၵ်းၵႂၢမ်းပေႃႈၵႂၢမ်းမႄႈ ႁႃၽွင်းယၢပ်ႇ တွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ၶွင်ပေႃႈမႄႈၸဝ်ႈၵျေးၸူး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် တီႈ 25 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 6 လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ် မိူဝ်ႈဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 6 တေၵႂႃႇလပ်း လိူၼ် 6 ပဵၼ်လိူၼ်ၵူပ်ႉၼေႃႈ တေလႆႈလပ်းၵိၵ်ႉ တေလႆႈလပ်း 15 ၶမ်ႈ တေၵႂႃႇလပ်းၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 6 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ပေႃးႁွတ်ႈၽႅဝ်မႃး ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 7 ၼႆၵေႃႈ တေယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 7 မႂ်ႇ ၶိုၼ်ႈ 1 ၶမ်ႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ် 6 တေလပ်းၵူပ်ႉ တေၵႂႃႇလပ်းၵျႃႇသပတေး ဝၼ်းၽတ်းတီႈ 6 ၼႂ်းလိူၼ်ႁူၺ်ႇတီႈ 6 ၶႃႈ။ ၵူၺ်းၼႃႇ မိူဝ်ႈၼႆႉ လိူၼ် 6 လွင်ႈ 3 ၶမ်ႈ ပေႃးပဵၼ်လိူၼ် 6 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းပွၵ်ႉတႃႁူးလႄႈသွၵ်ႉၵျႃႇ သွၵ်ႉၵျႃႇပွၵ်ႉတႃႁူး ပုတ်ႉလႄႈသုၵ်း သုၵ်းလႄႈပုတ်ႉ ပွၵ်ႉတႃႁူး ပွင်လေႃးၵၼ်တင်း ၵူၼ်းၵိူတ်ႇဝၼ်းယႃႇႁူး ပွၵ်ႉတႃႁူးၵၢင်ၶိုၼ်း ၵေႃႈပဵၼ်လိူၼ်မႃႉၶမ်း လိူၼ် 6 ၼႆႉ ပီႈၼွင်ႉႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅင်း ႁူပ်ႉထူပ်းၺႃး ဝၼ်းပွၵ်ႉတႃႁူးလႄႈသွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ ပေႃးပဵၼ်လိူၼ် 6 ဢေႃႈ။ ၵူၺ်းၼႃႇ ဝၼ်းမိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈတၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ ၵေႃႈမီးယူႇၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉၼၼ်ႉ တၢင်းတိမ်ႇလီ ၶိတ်းတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃး တႃႇတီႈတေတႄႇၸႃႉ ႁႅၵ်ႈထႆၼႃးသွမ်ႈၼႃး ဢမ်ႇလီၶၢႆႉတီႈယူႇတီႈၵိၼ်ပႃး ၵွပ်ႈပိူဝ်ႈဝႃႈ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႇသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉ ဢမ်ႇလီၶၢႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ။ ၵမ်းၵေႃႉၼၼ်ႉယူႇလီ ၵေႃႉၼၼ်ႉယူႇလီဝႃႈ ၵေႃႉၼၼ်ႉတူၵ်းတၢင်းၶီဝႃႈ ၵေႃႉၼၼ်ႉၼႃႈၵၢၼ်ယုပ်ႈယွမ်းဝႃႈ ၼႃႈႁိူၼ်းယုင်ႈယၢႆးဝႃႈ ၼၼ်ၶႃႈယဝ်ႉ။ မိူဝ်ႈၼႆႉ မၼ်းပဵၼ်လွင်ႈၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၼေႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေႇ ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၶုၼ်ၼၢင်း မိူဝ်ႈၼႆႉ ၽူႈမီးဢႃႇၼႃႇ ပူႇၶႄႇပူႇၵၢင်ႉ ဢုၵ်ႉၵထႁူဝ်ပဝ်ႈ ၽူႈဢၼ်ႁူဝ်ထူဝ်းတၢင်းပဵၼ်ႁူဝ်ပူဝ်ႈ ဢမ်ႇလီတႄႇၸႃႉ ဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆးဢေႃႈ ဢမ်ႇလီတႄႇၸႃႉ သိုဝ်ႉၵႂၢႆးမႃးလဵင်ႉ သိုဝ်ႉၽၵ်းပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ၼႂ်းဝၼ်းမိူဝ်ႈၼႆႉ ငိူင်ႉဝႄႈၶႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ၸိုဝ်ႈဝႃႈ ဢဝ်ၼၢင်းယိင်းငိူဝ်ႇမႃးပဵၼ်မေး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဢမ်ႇလႄႇၵၼ်တႄႇၼႃႈႁိူၼ်းတႃယေး ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးပဵၼ်ၼင်ႇၼႆ ပႅၵ်ႇသမ်ႉဝႃႈ ပဵၼ်လိူၼ် 6 ၵေႃႈယဝ်ႉၼေႃႈ ၶိူဝ်းတႆးႁဝ်းၶႃႈ တႄႇၼႃႈႁိူၼ်းတႃယေး ႁဵတ်းပွႆးသွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်း တေႃႉၶူဝ်းလဵင်းယူႇၵိၼ်ၵၼ် ယိင်းလႄႈၸၢႆး ၸၢႆးလႄႈယိင်း တႅပ်းတတ်းၸႂ် ဢဝ်ၵၼ်ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေးၸွမ်းၵၼ် တေႁဵတ်းပွႆးဢွၼ်ႇ ဢမ်ႇႁဵတ်းပွႆးဢွၼ်ႇ တေႁဵတ်းပွႆးလူင် ဢမ်ႇႁဵတ်းပွႆးလူင်ၵေႃႈယဝ်ႉ လိူၼ်ၵိၵ်ႉ လိူၼ်ၵိၵ်ႉၼႆႉ ပိူၼ်ႈလႄႇၵၼ် ပိူၼ်ႈလႄႇၵၼ်လိူၼ်ၵူပ်ႉၼေႃႈ ပိူၼ်ႈလႄႇၵၼ်လိူၼ်ၵူပ်ႉၵေႃႈ တေမီးလိူၼ် 4 4 မႂ်ႇ 4 လွင်ႈလႆႈသဵင်ႈ၊ လိူၼ် 6 6 မႂ်ႇ 6 လွင်ႈလႆႈသဵင်ႈ၊ ယဝ်ႉၵေႃႈ လိူၼ် 12 12 မႂ်ႇ 12 လွင်ႈလႆႈသဵင်ႈ။ ႁဝ်းၵေႃႈ ၼပ်ႉသွၼ်ႇတၢၵ်ႈဢဝ် တွၵ်ႇဢဝ် တီႈမၼ်းပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ငိူင်ႉဝႄႈ တီႈမၼ်းပဵၼ်ဝၼ်းပႅတ်ႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ်ၵိၵ်ႉ ပိူၼ်ႈဢမ်ႇႁဵတ်းၵၼ်လႃးလႃး ၶိူဝ်းတႆးႁဝ်းၼေႃႈ။ လိူၼ်ၸဵင်ဝႃႈ လိူၼ် 3 လိူၼ် 5 လိူၼ် 7 လိူၼ် 9 လိူၼ် 11 ပိူၼ်ႈဢမ်ႇလႄႇၵၼ်လႃးလႃး မၼ်းပဵၼ်လိူၼ်ၵိၵ်ႉ။ ၵွပ်ႈပိူဝ်ႈဝႃႈ လွင်ႈတႄႇၼႃႈႁိူၼ်း ၶိုၼ်ႈႁိူၼ်းမႂ်ႇ ပုၵ်းႁိူၼ်းမႂ်ႇၼႆႉ ၼင်ႇႁိုဝ်လႄႈ ၵူၼ်းလႄႈၵူၼ်းၼင်ႇၵၼ် လုၵ်ႈၵေႃႉပေႃႈၵေႃႉမႄႈ တႅပ်းတတ်းယူႇၵိၼ်ၸွမ်းၵၼ် ၼင်ႇႁိုဝ်တေယူႇၸွမ်းၵၼ်လႆႈ မေႃၶဵင်ႇမေႃယၢၼ်းတေႃႇၵၼ်လႆႈ ဢမ်ႇၶဵင်ႇၼမ်ႉတၢၼ်ႇ ဢမ်ႇယၢမ်းၼမ်ႉတၢၼ်ႇ ၼၼ်ႉၼႃႇ ၽူဝ်လႄႈမေး မေးလႄႈၽူဝ် ယိင်းလႄႈၸၢႆး ၸၢႆးလႄႈယိင်း တေယူႇၸွမ်းၵၼ် ပဵၼ်ၵူပ်ႉပဵၼ်ၵူႈ တေႃႇၸူဝ်ႈတေႃႇပၢၼ် မီးလုၵ်ႈမီးလၢၼ် ၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး ၼမ်လိူင်ႇတွၼ်းၵႂႃႇၼႃႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ယူႇ 3 လိူၼ် ၵႃႈၼၼ်ႉၵူၺ်း။ လိူၼ်ၵမ်လူး ပေႃးၸေးလေး လိူၼ်ၵျၢင်ႉလိူၼ်ၵမ် ပိူၼ်ႈဢမ်ႇႁဵတ်းၶႃႈ။ လိူၼ် 8 လူး ပေႃးၸေးလေး ပိူၼ်ႈတေလႆႈႁၢင်ႈႁႅၼ်း ၵႃႇယတူဝ်ၸႂ် တင်းယိင်းလႄႈၸၢႆး ဢဵၼ်ဢၢၼ်းတီႈတေၶဝ်ႈဝႃႇၵၼ်ယဝ်ႉ။ လိူၼ် 8 ပိူၼ်ႈၵေႃႈဢမ်ႇလႄႇၶႃႈ။ လိူၼ် 10 လူး ၵၢင်ဝႃႇသမ်ႉၶႅၼ်းၼႃႇ ပိူၼ်ႈဢမ်ႇႁဵတ်းလႃးလႃး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵေႃႉလႂ်တီႈတေဢဵၼ်ဢၢၼ်း တီႈတေတႅပ်းတတ်းၸႂ် တႄႇၼႃႈႁိူၼ်း မိူဝ်ႈၽုၵ်ႈၵေႃႈလႆႈလီၼေႃႈ။ တၼင်းၼူၺ်ႇ ဝၼ်းတိတ်ႉတီႈ 26 ၼႆႉၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈလိူၼ် 6 တေၵႂႃႇလပ်းၵျႃႇသပတေး ဝၼ်းၽတ်းတီႈ 6 လိူၼ်ႁူၺ်ႈတီႈ 6 ၼႆႉယဝ်ႉ။ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၸိူဝ်ႉၸၢတ်ႈတိုၵ်ႉႁူႉၸၵ်းၵၼ် တိုၵ်ႉမိုတ်ႈၵိုဝ်းၵၼ်ၼႆၵေႃႈ တူၺ်းၸႂ်ၵၼ်ၵွၼ်ႇ ဝၢႆးဢွၵ်ႇဝႃႈ ၸွင်ႇၵွႆႈတႅပ်းတတ်းၸႂ်ၵေႃႈလႆႈယူႇၶႃႈ။ ပီႈၼွင်ႉႁဝ်းၶႃႈ ပေႃးဢမ်ႇၶႂ်ႈႁၢင်ႈ ပေႃးဢမ်ႇၶႂ်ႈပဵၼ်ႁၢင်ႈပဵၼ်မၢႆႈ ပေႃးဢမ်ႇၶႂ်ႈတႅၵ်ႇ ဢမ်ႇၶႂ်ႈယၢႆႈ ပေႃးဢမ်ႇၶႂ်ႈလႆႈပၢႆႈပႅတ်ႈၵၼ် ပီႈၼွင်ႉႁဝ်းၶႃႈ မွင်ၵေႃႉၼႆႉ လႃႈလီႈႁဵတ်းၵႂႃႇ ၵိုင်ႉၵႂၢင်ႈ ဢဝ်တၼ်ႇႁႃႇၵိလေႇသႃႇ ထူဝ်းတၢင်း ယူႇၸွမ်းၵၼ်ၼႃႇ ပီႈၼွင်ႉႁဝ်းၶႃႈ။ သုမ်းၵၢပ်ႈပၢၼ်သၢဝ်လၢႆလၢႆ ၵမ်းၵေႃႈ ပေႃးပႅတ်ႈၵၼ်ၼေႃႈ။ ၵူၼ်းမွၵ်ႈၶဝ် တွမ်ပႆႇတၼ်းလမ် ဢမ်ႇလူဝ်ႇဝႃႈ တႃႇတီႈတေမီးၸူၵ်ႈမီးလၢပ်ႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ မီးငိုၼ်းၶမ်းပီႈၸေး မိူၼ်ၼင်ႇပိူၼ်ႈၼေႃႈ။ တၢင်းမူၼ်ႈပျေႃႇ ပေႃးဢမ်ႇမီးႁေပွၵ်ႈဢႃႈ ၵဝ်ၶႅၼ်မႂ်း မႂ်းၶႅၼ်ၵဝ် ၵဝ်ႁဵတ်းၶီႈတွၵ်ႇၶီႈတမ် ၵဝ်ႁဵတ်းတႃႉမႂ်း မႂ်းႁဵတ်းတႃႉၵဝ် ယူႇတႃႇသေႇ မိူဝ်ႈလႂ်လႃႇ တေမီးလႆႈၼေႃႈ။ ပေႃးၸိူင်ႉၼင်ႇၼၼ် ဢမ်ႇၶႂ်ႈပဵၼ်ၼႆလႄႈ ၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉတႆးႁဝ်းၶႃႈ ႁဝ်းတေတင်ႈ တီႈၼင်ႈတီႈၼွၼ်း တီႈၵွၼ်းတီႈၵူႈ တီႈယူႇတီႈၵိၼ်တီႈၼွၼ်း ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈပဵၼ်ၵူၼ်းတုၵ်ႉၵူၼ်းယွၼ်း ၵမ်းၵေႃႈလႆႈတုၵ်ႉပီႈတုၵ်ႉၼွင်ႉ တုၵ်ႉပီႈဢၢႆႈပီႈၼၢင်း ယႃႇတိၵႃႇ ဢမ်ႇၶႂ်ႈမၼ်းပဵၼ်ၶႃႈ။ ၸေႇတၼႃႇၼၼ်ႉ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေမီးပိင်ႇၺႃႇၺၢၼ်ႇသေလႄႈ ၵိရိယႃႇတၢင်းပဵၼ်ၵူၼ်း ပိူၼ်ႈမီးတိၼ် ႁဝ်းမီးတိၼ်၊ ပိူၼ်ႈမီးမိုဝ်း ႁဝ်းမီးမိုဝ်း၊ ပိူၼ်ႈမီးမၢၵ်ႇႁူမၢၵ်ႇတႃ မီးမၢၵ်ႇဢွၵ်းဢေႃ ၼင်ႇႁိုဝ်ႁဝ်းၶႃႈ ဢဝ်ၵိရိယႃႇတၢင်းပဵၼ်ၵူၼ်းႁဝ်း တေမီးတၢင်းႁတ်းႁၢၼ်သေလႄႈ မေႃႁႃၵၢၼ်လဵင်ႉတွင်ႉ မေႃႁဵတ်းႁၢင်ႈသၢင်ႈပွင် ဢမ်ႇၸႂ်ႈ လေႃးၽ တေႃးသ တၼ်ႇႁႃႇ ၵိလေႇသႃႇ ထူဝ်းတၢင်း။ ၸေႇတၼႃႇပဵၼ်ၼင်ႇၼႆဢေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ပူႇႁဝ်းၼၢႆးႁဝ်း ၶိုင်ပွင်ဝႆႉပၼ်ႁဝ်း ပဵၼ်ပုၼ်ႈၽွၼ်းလီၼႆလႄႈ ႁဝ်းၶႃႈ ဝႃႇသၼႃႇလႆႈထိုၵ်ႇ ၵုသူဝ်ႇလႆႈထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈႁူပ်ႉထူပ်းထိုၵ်ႇၺႃး လႆႈႁဵၼ်းႁူႉ ႁူပ်ႉထူပ်းထိုၵ်ႇၺႃး လႆႈၸပ်းၺႃး ဢၵျၢင်ႉတီႈလီ ၶွင်ပူႇႁဝ်းၼၢႆးႁဝ်း သြႃႇသမႃးႁဝ်း လႆႈမဵတ်ႉတႃႇ မင်ႇၵလႃႇ ဢမိင်ႉၶျႃႉ ပၼ်ႁဝ်းၶႃႈ။ ႁဝ်းၶႃႈလႆႈၸႂ်ႉ ႁဝ်းၶႃႈလႆႈၸမ် ႁဝ်းၶႃႈလႆႈၼပ်ႉယမ်ၵူဝ်းၵႂၢႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈ ပိုၼ်ၽႄႈ မွၵ်ႇၵၢဝ်ႇပၼ်ပီႈၼွင်ႉတႆး ၵႃႈၼၼ်ႉၵူၺ်းၶႃႈၼေႃႈ။ ၽႂ်လႂ်တေယုမ်ႇၵေႃႈလႆႈ ဢမ်ႇယုမ်ႇၵေႃႈလႆႈ မၼ်းယူႇတီႈ ဢလၢင်းၵုသူဝ်ႇၵဝ်ႇ ၶွင်ၽႂ်မၼ်း ပဵၼ်ၼင်ႇၼႆၶႃႈ။ ၸိူဝ်ႉၸၢတ်ႈပိူၼ်ႈမီးဝူတ်ႈၵၢမ်ႇၼႃ ပိူၼ်ႈၵေႃႈဢမ်ႇၶႂ်ႈထွမ်ႇ လွင်ႈၵႂၢမ်းတီႈမၼ်းပဵၼ်မင်ႇၵလႃႇၼင်ႇၼႆ။ ပိူၼ်ႈၵေႃႈလူဝ်ႇတၢင်းမိုၵ်းတၢင်းလိူင်ႇပုၼ်ႉ တေႁႅမ်ၵိၼ်ငႅၼ်း ၵိၼ်မၢပ်ႇ ၵိၼ်မႂ်ၵိၼ် ဢၼ်ၼၼ်ႉ ပိူၼ်ႈၵေႃႈပႆထႅင်ႈသဵၼ်ႈတၢင်းၼိုင်ႈ။ ၵူၺ်းၼႃႇဝႃႈ သဵၼ်ႈတၢင်းႁဝ်းၶႃႈၼၼ်ႉ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢမ်ႇဝႃႈၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူဝ်ႉၸၢတ်ႈၸိူဝ်ႉၶိူဝ်း ၽႃႇသႃႇလႂ်ၵေႃႈယဝ်ႉ ႁႂ်ႈႁဝ်းယူႇလူၺ်ႈၸွမ်းၵၼ်လႆႈ။ ဝၢၼ်ႈတႂ်ႈမိူင်းၼိူဝ် ၵႂႃႇၵႃႉၵႂႃႇၶၢႆမႃး ႁဝ်းဢမ်ႇၶႂ်ႈမီးပၢင်တိုၵ်းပၢင်ယိုဝ်း ၶႂ်ႈႁႂ်ႈမၼ်းမီးပၢင်ၵၢၼ်ၵႃႉၵၢၼ်ၶၢႆ ၵႂႃႇမႃးႁႃၵၼ်လႆႈ ၵႂႃႇလႄႇၵၼ်လႆႈ လႄႇပွႆးလႄႇလၢမ်း မိုတ်ႈၵိုဝ်းၵၼ်လႆႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ဢမ်ႇလီတႄႇလႃႈလႃႈၼေႃႈ ၼုမ်ႇႁၢႆႉၸၢႆးယိင်းႁဝ်းၶႃႈ လွင်ႈတႄႇၼႃႈႁိူၼ်းတႃယေး မွင်ၵေႃႉလႃႈလီႈႁဵတ်းၵႂႃႇ ၼၢင်းယိင်းၵေႃႈ တုၵ်ႉၶတင်းၸၢတ်ႈတင်းပၢၼ်ၼႃႇ ပိူၼ်ႈထၢင်ႇလဵၵ်ႉထူမ်လူင်ဝႃႈ ပိူၼ်ႈပေႉၵိၼ်ဝႃႈ မွင်ၵေႃႉၸွင်ႇႁၼ်ၶႃႈ ၵူၼ်းၸၢႆးလႃႈလီႈ ၵိုင်ႉၵၢင်ႉဢဝ်ၵႂႃႇ မေးၶႃႈ ဢဝ်မေးၶဝ်ႈႁိူၼ်းမႃး ႁိူၼ်းယေးဢမ်ႇလုမ်းလႃး ၶူဝ်းလဵင်းဢမ်ႇသၵ်း ႁေပွၵ်ႈ ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ၶဝ်ႈပၢင်တေႃႇပၢင်လွင်း ငိုၼ်းၶမ်းၽူဝ်ႁဵတ်းမႃးႁႃလႆႈ ဢဝ်ၵႂႃႇလူႉၵႂႃႇသုမ်းပႅတ်ႈသဵင်ႈ မီးဢမ်ႇမီးၵေႃႈတူၺ်းဢဝ်ၶႃႈ ႁိမ်းႁွမ်းၼႆႉၵေႃႈမီး မွင်တီႈမွင်တၢင်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဢမ်ႇၶႂ်ႈပဵၼ်ၼႆလႄႈ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ဢၼ်ၼၼ်ႉလႄႈဝႃႈ ႁင်းၽႂ်ၽႂ်တေႁဵတ်းၵေႃႈႁဵတ်း ဢမ်ႇလႆႈႁၢမ်ႈသီႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပၢၼ်ပဵၼ်ၵူၼ်းၵဝ် ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ လႆႈႁဵတ်းႁၢင်ႈႁဵတ်းၽၢင် မီးငိုၼ်းမီးၶမ်း မီးပိတ်ႉၸေးၼင်ႇပိူၼ်ႈ ပိူၼ်ႈမီးၽူဝ် ႁဝ်းမီးၽူဝ် ပိူၼ်ႈမီးမေး ႁဝ်းမီးမေး ၼႃႈႁိူၼ်းတႃယေးတေၶိုၼ်ႈယႂ်ႇ မၼ်ႈၵိုမ်းၵႂႃႇၼႃႈ။ ဢၼ်လႂ်လီၵျၢင်ႉလီၵမ် ၼပ်ႉယမ်ယဝ်ႉ ပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်း ၼႃႈႁိူၼ်းႁဝ်း ၶိူဝ်းႁဝ်း ဝၢၼ်ႈႁဝ်း ၸိူဝ်ႉၶိူဝ်းႁဝ်း မၼ်းၵေႃႈပဵၼ်ပုၼ်ႈၽွၼ်းလီလူးၼေႃႈ။ ပၢႆပေႃးမိူဝ်ႈၼႆႉ ဢမ်ႇလီတေၸႃႉၼုင်ႈၶူဝ်းလဵင်းမႂ်ႇပႃး သိူဝ်ႈၵူၼ်းမၢၵ်ႇႁူဝ်ၶႅပ်းတိၼ်ၵေႃႈယဝ်ႉ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ လွင်ႈၼႆႉငိူင်ႉဝႄႈၶႃႈဢေႃႈ။ ၵူၺ်းၼႃႇဝႃႈ တႃႇတီႈတေ တၼ်းတၼ်းယႃႇယႃ ႁဵတ်းႁႅၵ်ႈလႆႈ မိူဝ်ႈၼႆႉပဵၼ်ဝၼ်းႁွင်ႈပိုၼ်ႉၶႃႈ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ်လႆႈယူႇဢေႃႈ။ ၵူၺ်းၼႃႇ ပေႃးၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် လွင်ႈၼႆႉၵေႃႈပဵၼ်ပုၼ်ႈၽွၼ်းလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ၼႂ်းႁႆႈၼႂ်းသူၼ်ပႃး 16 လႅမ်ႈ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်းၼႆၶႃႈဢေႃႈ။ လွင်ႈၽုၵ်ႇလွင်ႈသွမ်ႈၼေႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉႁွင်ႉၶႂၼ် ႁွင်ႉမႃးယူႇၶႃႈ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈလႆႈယူႇၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼႂ်းဝဵင်းၵဵင်းမႆႇ ၶႃႈႁဝ်းတေၵႂႃႇၽုၵ်ႇၸေႃႇတဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ်ဢေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ႁဝ်းၶႃႈတႄႉ ၵႂႃႇပၢတ်ႈၼိုင်ႈၵေႃႈ ဢဝ်ၵမ်း 10 ထူပ်း 20 ထူပ်း ဢဝ်ပေႃးၸေးလႄႈ 10 မတ်ႉ 20 မတ်ႉဢေႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈဢဝ်ၵႂႃႇဝႆႉတီႈၵျွင်း ဢဝ်ၵႂႃႇလူႇဝႆႉတီႈၸဝ်ႈမိူင်း ၸဝ်ႈဝၢၼ်ႈၸဝ်ႈမိူင်းၼႆႉ ၸႃႉၸိူဝ်းၼႆႉ ႁဝ်းၶႃႈလူယူႇတႃႇသေႇ ပိူၼ်ႈမႃးတႆႈမိူဝ်ႈလႂ် ၵုသူဝ်ႇႁဝ်းၵေႃႈလႆႈၸွမ်းပိူၼ်ႈ။ ဢူဝ်း ၸူမ်းၼႃႇ ပေႃႈလဵင်ႉမႄႈလဵင်ႉၼေႃႈ။ ပိူၼ်ႈၵႂႃႇၵႂႃႇမႃးမႃး ၸွမ်းၵႃးၸွမ်းလေႃႉဝႃႈ ၵမ်ႈၼႃႈၵၢၼ် ၵႂႃႇတၢင်းလမ်းပုၼ်းဝႃႈ ၵႂႃႇတၢင်းလမ်းပၢင်းဝႃႈ ၵႂႃႇတၢင်းၵဵင်းႁၢႆးဝႃႈ ၵႂႃႇတၢင်းမိူင်းၽၢင်ဝႃႈ ၵႂႃႇတၢင်းမႄႈႁွင်ႈသွၼ်ဝႃႈ ၸႃႉၸိူဝ်းၼႆႉလူး။ ပိူၼ်ႈၵႂႃႇၸွမ်းတီႈလႂ် မီးၸဝ်ႈတီႈၸဝ်ႈတၢင်း တေဝႃႈတႃႇလူလွမ်လုမ်းလႃးတီႈလႂ် ပိူၼ်ႈၵေႃႈၽိတ်ႈပၢင်းၵႂႃႇဝႆႉပၼ်သေလႄႈ ပိူၼ်ႈလႆႈၵူဝ်းၵႆႇတႆႈ။ ဢူဝ်း ၵုသူဝ်ႇႁဝ်းၵေႃႈလႆႈၸွမ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်မီးၵႃႇထႃႇ ၶွင်မီးဢႃႇၸရိယႃႇ ၵျုၵ်ႉမုၼ်း ပေႃးၶႃႇထႃႇ သၢင်ႈၸႂ်ပၼ်ယဝ်ႉ မိူၼ်ၼင်ႇဝဵင်းၵဵင်းမႆႇၼႆႉ ၵႂႃႇပူႇၸေႃႇၵူဝ်းၵႆႇလႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပၢႆဢမ်ႇပေႃးၸိူဝ်းၸႃႉ လႆႈမၢႆတွင်း ၽယွင်းလႄႈ လပ်းၽွႆႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၶိုင်ပွင်ပၼ်ယဝ်ႉၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၵၼ်တေႃႇတေႃႇ မွင်ၵေႃႉၵႂႃႇၵၢတ်ႇၵႂႃႇၵျႃႇ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ၽယွင်းဝႃႈ ၸႃႇသထေး ႁိူၼ်းယေးငိုၼ်းၶမ်းၼမ်။ ၽယွင်းလႄႈတဵၼ်းၼႆႉ ပိူၼ်ႈမီးယူႇသွင်သၢႆ သၢႆၼပ်ႉယမ်ၵူဝ်းၵႆႇၼေႃႈ။ သၢႆၼင်ႇပၢတ်ႈၼိုင်ႈ တီႈပိူၼ်ႈလႄႇၵၼ်ၵမ်ႈၼမ်ၼမ် ၼႂ်းႁူဝ်ပႃႇၵေႃႈ ပုၼ်ႉၼေႃႈ 99 ပုၼ်ႉၼေႃႈ ပီႈၼွင်ႉႁဝ်းၶႃႈ။ တီႈပိူၼ်ႈလႄႇၼပ်ႉယမ်ၵူဝ်းၵႆႇ ပဵၼ်သၢႆမႁႃႇမႅတ်ႉတႃႇယႂ်ႇလူင် ပၼ်တၢင်းၶိုၼ်ႈယႂ်ႇ ပၼ်တၢင်းၵတ်းယဵၼ် ပၼ်တၢင်းမၢၵ်ႈမီး ပၼ်တၢင်း ဢမ်ႇႁႂ်ႈႁဝ်းလႆႈၶိုၼ်းမႃးယုပ်ႈယွမ်း တီႈႁဝ်းႁဵတ်းမႃးႁႃလႆႈ တၢင်းၶုၵ်းၶူၼ်ႉဝူၼ်ႉ လွင်ႈပိင်ႇၺႃႇၶွင်ႁဝ်း မၼ်းတေလႆႈဝူၼ်ႉယူႇၼႂ်းၵႄႈၵၢင် တၢင်းတီႈလီ တၢင်းဝူၼ်ႉလီ တၢင်းႁဵတ်းလီ တၢင်းလၢတ်ႈလီ တၢင်းၶီယၢၼ် တၢင်းၽၢၼ်ၽၢတ်ႇယဝ်ႉၼႆၵေႃႈ ပိူၼ်ႈလႄႇၵၼ်ၼပ်ႉယမ်သၢႆမႁႃႇမႅတ်ႉတႃႇ မိူၼ်ၼင်ႇသၢႆၶၢဝ် ပေႃႈၸေးလေးပၢၼ်ၵဝ်ႇၼႃႇ ပီႈၼွင်ႉႁဝ်းၶႃႈ။ ႁဝ်းၼပ်ႉယမ်ၵူဝ်းၵႆႇယဝ်ႉ ၼႂ်းတၢင်းႁဵတ်းႁၢင်ႈသၢင်ႈပွင် ႁဝ်းဢမ်ႇလႆႈမၢပ်ႇမႂ်း ဢမ်ႇလႆႈယိပ်းဢဝ်ၶွင်ၽႂ်လႂ် ၼၼ်ႉပိူၼ်ႈႁွင်ႉဝႃႈ သၢႆၽိူၵ်ႇသၢႆၶၢဝ် မႁႃႇမႅတ်ႉတႃႇ။ ၵူၺ်းၼႃႇ ထႅင်ႈသၢႆၼိုင်ႈၼၼ်ႉ ဢၼ်ၼႆႉၶႃႈႁဝ်းၵေႃႈ ဢမ်ႇယွၼ်းလႆႈ တႃႇတီႈတေသေၼႄတေႃႇၽႂ်လႂ်ၼေႃႈ။ မွင်ၵေႃႉမွင်ၵူၼ်းၵေႃႈ တိုၵ်ႉတူၵ်းယူႇၼႂ်းတၢင်းလပ်းသိင်ႇၽိတ်း တိုင်းသြႃႇ တိုင်းတပႄး မၼ်းပဵၼ်ၼင်ႇၼႆၶႃႈ။ မၼ်းထႅင်ႈသၢႆ ပိူၼ်ႈႁွင်ႉဝႃႈ သၢႆလမ် ပီႈၼွင်ႉႁဝ်းၶႃႈၼေႃႈ။ ၶႂ်ႈယႃႉ ၶႂ်ႈတဝ် ၶႂ်ႈၵဝ်းတေႃႇပိူၼ်ႈ ၶႂ်ႈဢဝ်ပိူၼ်ႈတၢႆ ၶႂ်ႈႁႂ်ႈၽူဝ်မေးပိူၼ်ႈပႅတ်ႈၵၼ် ၶႂ်ႈၼႃႈႁိူၼ်းတႃယေးပိူၼ်ႈတႅၵ်ႇယၢႆႈယုင်ႈယၢႆႈ ၶႂ်ႈပိူၼ်ႈလႆႈလူႉလႆႈသုမ်း ၼၼ်ႉပိူၼ်ႈႁွင်ႉဝႃႈ ပဵၼ်ထႅင်ႈသၢႆၼိုင်ႈ သၢႆလမ်။ ႁဝ်းၶႃႈၵေႃႈႁဵၼ်းႁူႉ ႁဝ်းၶႃႈၵေႃႈႁူႉယူႇဝႃႈ ၵႃႇထႃႇၼၼ်ႉယူႇပပ်ႉလႂ် ၽႂ်လႂ်ပဵၼ်ၽူႈၶုၵ်းၶူၼ်ႉဝူၼ်ႉဢွၵ်ႇမႃး။ ၵူၺ်းၼႃႇဝႃႈ မၼ်းပဵၼ်ပုၼ်ႈၽွၼ်းလီ ဢမ်ႇပၼ်တၢင်းၶိုၼ်ႈယႂ်ႇ တီႈမီးတၢင်းမၼ်ႈၵိုမ်း တေႃႇပၢၼ်ပဵၼ်ၵူၼ်း ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉၼႆလႄႈ ႁဝ်းၶႃႈဢမ်ႇယွၼ်းဢဝ်မႃးၽိုၼ်ၽႄႈပျႃးၼႄပၼ်ၵၼ်။ ၽယွင်းၼႆႉ မိူၼ်ၼင်ႇၽယွင်းၼႆႉ မွင်သၢႆ ပိူၼ်ႈၵႂႃႇလၵ်ႉဢဝ်မႄႈမၢၼ်းတၢႆၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢဝ်ၼမ်ႉမၼ်းပိူၼ်ႈမႃး တူၺ်းဢဝ်ၶႃႈလႄႈ ပိူၼ်ႈလူႉႁၢႆတၢႆၵႂႃႇယဝ်ႉ တၢင်းၵႂႃႇလၵ်ႉဢဝ်ၼမ်ႉမၼ်းပိူၼ်ႈမႃးထႅင်ႈ မႃးႁဵတ်းပဵၼ်ၽယွင်းၼၼ်ႉၼေႃႈ။ မွင်ၵေႃႉဢဝ်ၵႂႃႇတႃႇၺႃးသီႇသူပ်းယဝ်ႉ ၸွင်ႇႁၼ်ၶႃႈ။ ၵမ်းလႃႇၽူဝ် လႃႇလုၵ်ႈလႃႇလၢင်း လႃႇလုၵ်ႈလႃႇလၢင်း ၵမ်းလႃႇမေး လႃႇထႃႇႁင်းၵေႃႉၼၼ်ႉၵေႃႉၼႆႉ ဢဝ်ဝႃႇၸႃႇၼမ်ႉၵႂၢမ်းၵႂႃႇႁဵတ်းႁႂ်ႈပိူၼ်ႈ ၶဝ်ႈၸႂ်ၽိတ်းၵၼ် ၵႂႃႇႁဵတ်းႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈတေႃႇၵၼ် ၵႂႃႇသေႃႇသူၼ်းႁႂ်ႈပိူၼ်ႈလႆႈၽိတ်းမေႃးမေးၵၼ် ႁႂ်ႈပိူၼ်ႈလႆႈလူႉလႆႈသုမ်းၵၼ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၸႃႉၸိူဝ်းၼႆႉ ပေႃးပိူၼ်ႈႁဵတ်းႁၢင်ႈႁဝ်းၶိုၼ်းလူး ၸွင်ႇမၼ်းလီႁိုဝ် မၼ်းၵေႃႈဢမ်ႇလီၼေႃႈ။ ပေႃးၸိူင်ႉၼင်ႇၼၼ် သၢႆတီႈမၼ်းပဵၼ်သၢႆလမ်ၵေႃႈ ၶႃႈႁဝ်းဢမ်ႇလႆႈထၢင်ႇလဵၵ်ႉထိမ်လူင်ၶႃႈ။ ၵူၺ်းၼႃႇဝႃႈ ယွၼ်းသပ်းလႅင်းၼႄပၼ်ပီႈၼွင်ႉတႆးႁဝ်းဝႃႈ ႁဝ်းတေပႆသဵၼ်ႈတၢင်းလႂ် တေမိူၼ်ၼင်ႇၶႂ်ႈလႆႈပဵၼ်သထေးၸူဝ်ႈၽႃႉမႅပ်ႇၼႄႇ ၼင်ႇႁိုဝ်တီႈႁဝ်းႁဵတ်းမႃးႁႃလႆႈ ယူႇၸေႇၸေႇမေးမေး ယူႇၸွမ်းႁဝ်းတေႃႇၸူဝ်ႈတေႃႇပၢၼ်ၼႄႇ ၽူဝ်လႄႈမေး မေးလႄႈၽူဝ် ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈမီးလၢၼ် မီးလုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ဢမ်ႇပေႉၵိၼ်ပေႃႈၵိၼ်မႄႈ ဢမ်ႇမႃးဢဝ်ငိုၼ်းၶမ်းပီႈၸေးပေႃႈမႄႈ ၵႂႃႇလူႉၵႂႃႇသုမ်း ႁႂ်ႈပဵၼ်လုၵ်ႈလီလုၵ်ႈၵျႃႉ ႁႂ်ႈဢွၼ်ဢဝ်ပေႃႈမႄႈၸိူဝ်ႉၶိူဝ်း ၶိုၼ်ႈၼိပ်ႉပၢၼ်ႇၸၼ်ႉၽႃႉ ဢမ်ႇၼၼ် တေဢဝ်လုၵ်ႈၸႃႉၼႄႇ ပႃးပေႃႈမႄႈၶိုၼ်ႈလုမ်းၼႄႇ ဢၼ်ၼၼ်ႉၵေႃႈ ႁဝ်းၵေႃႈဝူၼ်ႉဢဝ်ဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈသဵပ်ႇ ဢမ်ႇလႆႈၼႄ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၽယွင်းဝႃႇၸႃႇသထေးၼႆႉ တီႈပီႈၼွင်ႉႁဝ်းၶႃႈ လႆႈမၢႆတွင်းဝႆႉ တီႈလမ်းပုၼ်းၵေႃႈယဝ်ႉ တီႈဝဵင်းၸဝ်ႈမႄႈၸႃႇမတေႇဝီႇၼေႃႈ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၶိုင်ပွင်ပၼ်ယဝ်ႉၶႃႈ။ ၵွပ်ႈပိူဝ်ႈဝႃႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၼႆႉ ပဵၼ်မၢၵ်ႇဢုၼ်ႇၶႃႈ ပီႈၼွင်ႉႁဝ်းၶႃႈ ဢဝ်မႃးႁုင် ႁႂ်ႈမၼ်းပဵၼ်ၽယွင်းသေလႄႈ ၵျုၵ်ႉမုၼ်း ပေႃးၶႃႇထႃႇသၢင်ႈၸႂ် ၸွင်ႇၵွႆႈၽိတ်ႈပၢင်းဝႆႉပၼ် ႁႂ်ႈပီႈၼွင်ႉတႆး လႆႈၼပ်ႉယမ်ၵူဝ်းၵႂၢႆး ဢဝ်တႃးသီႇသူပ်းႁဝ်း ႁဝ်းပဵၼ်ၵူၼ်းၵႃႉၼၢႆးၶၢႆၼႄႇ ႁဝ်းလႄႈမီးလွင်ႈတိူင်ႇပၢင်ႇဢုပ်ႇဢူဝ်းၼႄႇ ၸႃႉၸိူဝ်းၼႆႉ ဢယေးယႂ်ႇၼႃႇ ပဵၼ်မေႃၵႂၢမ်းၼႄႇ ၸႃႉၸိူဝ်းၼႆႉ ႁဝ်းမီးလွင်ႈတေၶဝ်ႈပၢင်ၵုမ်မႃး တေလွင်ႈၸႂ်ႉလွင်ႈတၢင်းၼမ်ႉ ဢုပ်ႇၵႂၢမ်းတၢင်းလၢတ်ႈ တေယွၼ်းတၢင်းမဵတ်ႉတႃႇ တေသူးတွင်းတိူင်း တႃႇႁဝ်းတေယူႇလီမၢၵ်ႈမီးၵႂႃႇၼႃႈတီႈ ဢမ်ႇလႆႈပႅတ်ႉ ဢမ်ႇလႆႈလႅၼ်တေႃႇၽႂ်ၼၼ်ႉ မၼ်းပဵၼ်ပုၼ်ႈၽွၼ်းလီၼႃႇ။ ၵွပ်ႈပိူဝ်ႈဝႃႈ တီႈပွင်းလေႃးယူႇၼႂ်းၼႆႉ မီးမၢၵ်ႇဢုၼ်တႃလဵဝ် ၼႆလူး။ ၵေႃႈပွင်ႇဝႃႈ မိူၼ်ၼင်ႇႁဝ်းတေပိုတ်းတေယိုဝ်းၼႆႉ ႁဝ်းၵေႃႈတေလႆႈလိၵ်ႈတႃ လပ်းတႃႁေ ၽၢႆႇၼိုင်ႈယဝ်ႉၵေႃႈယိုဝ်း မၼ်းၵေႃႈတေထိုင်ယိူင်းမၢႆ ၽႂ်ၼႆႉ ဢၵျူဝ်းၼမ်ႉတွၼ်း တီႈလႆႈၸႂ်ႉမၢၵ်ႇဢုၼ်တႃလဵဝ် ပီႈၼွင်ႉႁဝ်းၶႃႈၼေႃႈ။ မၢၵ်ႇဢုၼ်တီႈဢမ်ႇမီးတႃၼႆႉ တႃလဵဝ်ၵေႃႈႁႃယၢပ်ႇ၊ မၢၵ်ႇဢုၼ်တီႈဢမ်ႇမီးတႃၵေႃႈႁႃယၢပ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ မၢၵ်ႇဢုၼ်တီႈဢမ်ႇမီးတႃၼႆႉၵေႃႈ ပွင်ႇဝႃႈ ႁဝ်းႁဵတ်းမႃးႁႃလႆႈယဝ်ႉ ၼင်ႇႁိုဝ်ငိုၼ်းႁဝ်းတေဢမ်ႇႁူင်ႈတေဢမ်ႇႁၢႆ၊ ႁဝ်းႁဵတ်းမႃးႁႃလႆႈႁွမ်သိမ်းယဝ်ႉ ငိုၼ်းၶမ်းႁဝ်းတေၼမ်လိူင်ႇတွၼ်းၵႂႃႇၼႃႈ၊ ႁဝ်းလႆႈၵူဝ်းၵႂၢႆႇ ႁဝ်းလႆႈတႃးသီသူပ်းႁဝ်း တီႈႁဝ်းႁဵတ်းမႃးႁႃလႆႈ။ ပေႃးႁဝ်းဢမ်ႇမီးမၢၵ်ႇဢုၼ်တီႈဢမ်ႇမီးတႃၼႆႉ ၸွင်ႇႁၼ်ၶႃႈ ႁဵတ်းမႃးတႄႉ လႆႈမႃးသၢမ်ၸွႆႉ သဵင်ႈတင်းသၢမ်ၸွႆႉ လႆႈမႃးသီႇၸွႆႉ သဵင်ႈၵႂႃႇႁႃႈၸွႆႉ ၸိူင်ႉၼႆလူး မၼ်းဢမ်ႇမီးငိုၼ်းၶမ်းၵဵပ်းႁေပွၵ်ႈၼေႃႈ။ ယဝ်ႉပၢႆပေႃးမၢၵ်ႇဢုၼ်သၢမ်တႃ သၢမ်တႃၼႆႉၵေႃႈ ပွင်ႇဝႃႈ ႁႂ်ႈႁဝ်းမၵ်းမၼ်ႈမၼ်ႈၵိုမ်းယူႇၼႂ်းၵုင်ႇမုၼ် ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးတင်းၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ႁႂ်ႈႁဝ်းၼပ်ႉယမ်ၵူဝ်းၵႂၢႆႇသဵၼ်ႈသၢႆမၢႆတၢင်း ဢၼ်မီးပုတ်ႉထၵေႃးတမၽြႃး ပဵၼ်တီႈတႅၵ်ႈတီႈတူၺ်း ပဵၼ်တီႈတုတႅၵ်ႈတႅင်ႈၼိူင်းၶွင်ႁဝ်းမႃး ယဝ်ႉၵေႃႈ တေဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ၸေႇတၼႃႇႁႂ်ႈလုၵ်ႈလၢၼ်ပီႈၼွင်ႉတႆးလႆႈၶဝ်ႈထိုင် ၼႂ်းရတၼႃႇၵႅဝ်ႈၸဝ်ႈတင်းသၢမ်ပႃး။ ယဝ်ႉၵေႃႈ ပၢႆပေႃးမၢၵ်ႇဢုၼ်တီႈသၢမ်တႃ 101 ၼႂ်းသၢမ်တႃ ယဝ်ႉၵေႃႈ 101 သူပ်း ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ဝႃႈ ပၢၼ်ပဵၼ်ၵူၼ်းႁဝ်းၼႆႉ သူပ်းမေႃဢႃႇၼႃႇမေႃယုမ်ႉ ၼမ်ႉဢုပ်ႇၵႂၢမ်းတၢင်းလၢတ်ႈႁဝ်း ႁဝ်းလၢတ်ႈဢွၵ်ႇၵႂႃႇ ဢူဝ်ႈ ၸုပ်ႈလႂ်သႅၼ်းလႂ် ပိူၼ်ႈလႆႈထွမ်ႇလႆႈယိၼ်းၵေႃႈ ဢူဝ်ႈ လုၵ်ႈၶဝ်ၼႆႉ ယဵၼ်ႇငႄႈၼႃႇၼေႃႈ။ မႄႈၵႃႉၵူၼ်းၼႆႉ ၵူၼ်းၸၢႆးၵေႃႉၼႆႉ ပိူၼ်ႈလၢတ်ႈမီးတၢင်းယဵၼ်ႇငႄႈလီထွမ်ႇၼႃႇၼေႃႈ။ ၼၼ်ႉယဝ်ႉ သၢမ်တႃ 101 သူပ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉပၢႆပေႃးမၢၵ်ႇဢုၼ်တႃသိူဝ်ၼႆႉ မၢၵ်ႇဢုၼ်တႃသိူဝ်ၼႆႉ တႃသိူဝ်ၼႆႉ မၼ်းတေလႆႈမီးယိူင်းမၢႆလူး။ ၵၢၼ်တႅပ်းတတ်းၸႂ်ၵေႃႈ တႅပ်းတတ်းၸႂ်ယဝ်ႉ ဢမ်ႇၽိတ်းပိူင်ႈႁိူင်းၵိူင်း၊ တႅပ်းတတ်းၸႂ်ယဝ်ႉ ဢမ်ႇၶိုၼ်းလႆႈမႃးၸႂ်လဵၵ်ႉၶေႃးၶူမ်။ ၼၼ်ႉထိုင်လႆႈဢဝ်မၢၵ်ႇဢုၼ်တႃသိူဝ် ဢဝ်မႃးပွင်လေႃးယူႇၼႂ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်။ မၢၵ်ႇဢုၼ်တႃမႅဝ်း ႁဝ်းမေႃဢုပ်ႇမေႃလၢတ်ႈ မေႃဝွၼ်း သူပ်းမေႃဢႃႇၼႃႇမေႃယုမ်ႉ ၼၼ်ႉမိူၼ်ၼင်ႇမႅဝ်းၼႃႇ ပီႈၼွင်ႉႁဝ်းၶႃႈ။ မႅဝ်းမၼ်းတေငွႆးၼူၼႃႇ မၼ်းၵေႃႈငွႆးဢဝ်လွႆးလွႆးလူး ပီႈၼွင်ႉႁဝ်းၶႃႈ။ ပိူၼ်ႈၸႂ်ၵိုင်ႉၵၢင်ႉ ၵလိူတ်ႈၵလၢတ်ႈၵျၢမ်းသႂ်ႇလူး ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် မၢၵ်ႇဢုၼ်တႃမႅဝ်း ၸႃႉၸိူဝ်းၼႆႉ ဢဝ်ပွင်လေႃးၼႂ်းၼႆႉတင်းသဵင်ႈၶႃႈ။ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၼေႃႈ။ ၵႂႃႇပုၵ်ႈၸေႃႇတႄႉၼင်ႇ ၽိူၵ်ႇဢၢင်ႇၶၢဝ်တီႈလႂ်ၵေႃႈ တွင်ႈထၢမ်တီႈၼၼ်ႈ။ ဢဝ်ဝႆႉတႃးသီသူပ်းႁဝ်း ႁႂ်ႈၸႂ်ႉမိုဝ်းၽၢႆႇၶႂႃၼေႃႈ၊ ႁႂ်ႈၸႂ်ႉၼိဝ်ႉၸီႉၽၢႆႇၶႂႃ မီးႁူဝ်မႄႈမိုဝ်းၽၢႆႇၶႂႃ ၼိဝ်ႉၸီႉၽၢႆႇၶႂႃ ၼိဝ်ႉၵၢင်ၽၢႆႇၶႂႃၶႃႈ။ ႁူဝ်မႄႈမိုဝ်းၵေႃႈ ပွင်ႇဝႃႈ ၽူႈယႂ်ႇၵူၼ်းလူင် တီႈပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ဢႃႇယွႆႇဢႃႇၼႃႇဢမ်ႇၼၢတ်ႈ ယႂ်ႇတူဝ်တွၼ်းသေႁဝ်း ပိူၼ်ႈတေမဵတ်ႉတႃႇတေႃႇႁဝ်း ပေႃးလႆႈၸႂ်ႉႁူဝ်မႄႈမိုဝ်း ဢဝ်ၸမ်သႂ်ႇတီႈၽယွင်းသေလႄႈ တႃးသီသူပ်းၸဵတ်း ၽၢႆႇသၢႆႉမႃးႁႃၽၢႆႇၶႂႃ။ ပေႃးပဵၼ်ၼိဝ်ႉၸီႉၵေႃႈ ပွင်ႇဝႃႈ တီႈႁဝ်းပဵၼ်ဢႃႇယွႆႇၸုပ်ႈသႅၼ်းလဵဝ်ၵၼ်ၼႆႉ ပိူၼ်ႈၵေႃႈတေမဵတ်ႉတႃႇဢီးလူတေႃႇႁဝ်း။ ႁဝ်းပဵၼ်ၵူၼ်းၵႃႉၼၢႆးၶၢႆ ႁဝ်းလူဝ်ႇမေႃဢုပ်ႇမေႃလၢတ်ႈ မေႃတိူင်ႇပၢင်ႇလွင်ႈၼႃႈၵၢၼ် ႁႃၵၢၼ်ႁႃငၢၼ်း။ ပေႃးႁဝ်းၸႂ်ႉၼိဝ်ႉၸီႉၵေႃႈ တႃးသီသူပ်းၽၢႆႇသၢႆႉမႃးႁႃၽၢႆႇၶႂႃ။ ၼိဝ်ႉၵၢင်ၵေႃႈ ပွင်ႇဝႃႈ ၸိူဝ်းၸႃႉပိူၼ်ႈမီးဢႃႇယွႆႇဢေႇသေႁဝ်း ဢႃႇယုဢသၢၵ်ႈဢေႇသေႁဝ်း ၸုပ်ႈသႅၼ်းလင်ႁဝ်း ၸုပ်ႈသႅၼ်းတီႈပဵၼ်ၵၢပ်ႈပၢၼ် လုၵ်ႈလၢင်းလုၵ်ႈလၢၼ်ႁဝ်းၼႆႉ ပိူၼ်ႈၵေႃႈတေၸူမ်းၸူမ်းသိူဝ်းသိူဝ်း တေႃႇၼမ်ႉၵႂၢမ်းတၢင်းလၢတ်ႈၶွင်ႁဝ်း။ ပေႃးၸိူင်ႉၼင်ႇၼၼ် ၵၢၼ်တေၸႃႉတႃႉ ၸႂ်ႉမိုဝ်းၽၢႆႇၶႂႃ ႁူဝ်မႄႈမိုဝ်းၽၢႆႇၶႂႃ ၼိဝ်ႉၸီႉၽၢႆႇၶႂႃ ၼိဝ်ႉၵၢင်ၽၢႆႇၶႂႃ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ မိူဝ်ႈၽုၵ်ႈၼႆႉ တေၸႃႉတႃႉလႆႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းလမ်းပုၼ်း ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ပီႈၼွင်ႉႁဝ်းၶႃႈ တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၼၼ်ႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈတႃး ဝၢၼ်ႈႁူင်ႈ ယူႇၼႂ်းဝဵင်းလမ်းပုၼ်း၊ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းၼိူဝ်လွႆဢိၼ်းထၼူၼ်း ၸွမ်တွင်းသၼ်ပႃႇတွင်း မႄႈဝၢင်း ပုၵ်ႈၸေႃႇတဵၼ်းႁွမ် ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် တွင်ႈထၢမ်ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ တၢင်းၸွမ်တွင်း ယဝ်ႉၵေႃႈ တၢင်းလွႆလဝ်ႈ တၢင်းႁွတ်ႈၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်း မႄႈၸႅမ်ႇ ပီႈၼွင်ႉတၢင်းမႄႈၼႃးၸွၼ်ႇ ၸႃႉၸိူဝ်းၼႆႉ မႃးပုၵ်ႉၸေႃႇတီႈမႄႈၸႅမ်ႇၵႃႈ ၽယွင်းတီႈမႄႈၸႅမ်ႇၵေႃႈမီးၼေႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇပိူၼ်ႈထၢႆႇ ၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၶႃႈ။ ပေႃးတၢင်းမႄႈလိမ်းမႄႈတႅင်ၵေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈမႄႈတႅင်ၶႃႈ။ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး တီႈမီးသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉ ႁိမ်းႁွမ်းၾႆးၶဵဝ်ၾႆးလႅင်ၼၼ်ႉ ၵမ်းလဵဝ် ပီႈၼွင်ႉႁဝ်းၶႃႈၼေႃႈ။ ၸႆးပရႃႇၵၢၼ် မိူင်းၽၢင် ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉၶႃႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃးၸႂ်လႆႈႁဵတ်းဢီႈသင် လီဢွမ်ႇလီႁဵတ်းဢီႈသင်ၶႃႈ လႆႈၶႃႈၼေႃႈ။ ၵမ်းတေမႃးသိုပ်ႇ ၽတ်းႁေႃးသပ်းလႅင်းၼႄပၼ်ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ဢၼ်ၼႆႉၵေႃႈ ယွမ်းပိုတ်ႇၽုၺ်ႇပၼ် မင်ႇၵထႃႇ တႆးႁဝ်းၶႃႈ ပဵၼ်ၼင်ႇႁိုဝ် ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ။ ဢၼ်ၼႆႉၵေႃႈ တၢင်းမႄႈတႅင် တၢင်းမႄႈႁွင်ႈသွၼ် တၢင်းဝဵင်းႁႅင် တၢင်းမႄႈသၢႆ တုၵ်းယွၼ်းၵၼ်မႃးၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵႂၢမ်းၵူၼ်းမိူဝ်ႈၵွၼ်ႇ သွၼ်ဝႆႉမီးၼင်ႇၼႆ။ ၼိုင်ႈ၊ ၵျွင်းဢမ်ႇတၢင်ႇ သၢင်ႇဢမ်ႇပဵၼ် လိၵ်ႈဢမ်ႇႁူႉ ႁဵၼ်းသွၼ် မိူၼ်ဝူဝ်းတွၼ်ဢမ်ႇလႆႈ တၵ်းႁဵတ်းသင်ၵေႃႈယႃႇ ပိင်ႇၺႃႇၼႆႉပဵၼ်ႁူဝ် လွင်ႈလၢတ်ႈဢိၵ်ႇတၢင်းသႃ လိၵ်ႈႁဵတ်းတႃဢွၼ်ၼႃႈ ယိင်းၸၢႆးသင်ႁူႉလိၵ်ႈ ၵူဝ်သိၵ်ႈလႆႈၵတ်းယဵၼ် ထဝ်ႈၼုမ်ႇၵူႈလၢႆသႅၼ်း လီၶိုင်ႁႅၼ်းသွၼ်သၢင်ႈ ၵူၼ်းမိူင်းယၢၼ်ၵမ်ႇၽႃႇ ပိူၼ်ႈႁူႉၼႃႇသေႁဝ်း မႄႈလိၵ်ႈၸုမ်ႈတူဝ်သေ တွၵ်ႇမီးသေၵူႈတီႈ ႁဝ်းႁႃးၵႅၼ်ႇလီယိူင်ႈ ၸႂ်ယႃႇပိူင်ႈ သွၼ်ထမ်းၵၼ်တႃႉ သူဢိူၺ်းသူၼေႃႈ။ သွင်၊ ဢႃႉဢမ်ႇဢၢင်ႈဢိူၼ်ဢၢၼ်း ယႃႇလွၼ်းၶၢၼ်သၵ်းၸၢတ်ႈ ႁဵတ်းလွႆးလွႆးႁူႉလႆႈ ၶႆႈလွႆးလွႆးႁူႉႁၼ် ၶိူင်ႈၸၢင်ႈဢိၵ်ႇတၢင်းမေႃ ၵႅပ်ႈၶတ်းၶေႃၸင်ႇလႆႈ သင်ၶၢင်းသေၶၢၼ်ႉယူႇ ၵၢမ်ႇဢမ်ႇၵူႇသူႁဝ်း ၽဝႃႉဢိၵ်ႇၶူးဝႃး ၵႆႉၶႃးၸႃးယႃႇပျၢတ်ႈ တၢင်းလီလိူဝ်ၼမ်လွၼ်ႉ ဝႆႉၼင်ႇၵွၼ်ႇပၢၼ်ၵူၼ်း တေဝႃႈၸၼ်ႉၶူင်းၽီ သူင်ႇထိုင်လီၵေႃႈလႆႈ သင်သဝ်းသုတ်းမၵ်ႉၺၢၼ်ႇ ၶႂ်ႈႁွတ်ႈတီႈတဵင်ႈ ၸၼ်ႉၼိၵ်ႈပၢၼ်ႇ တၵ်းၺႃးလႆႈၼႃႈ သူဢိူၺ်းသူၼေႃႈ။ သၢမ်၊ ပေႃးလေႃးၽႃႉဢမ်ႇၼမ် လႆႈတူၵ်းၶမ်တီႈယၢၵ်ႈ သင်လေႃးၽႃႉယႂ်ႇၼႃႇ ၸၢင်ႈဢွၼ်ၵႂႃႇငႃးလၢႆး ဢုၵ်ႉၸႃႇဢမ်ႇမေႃႁႃ ပဵၼ်ၵူၼ်းၼႃၼူၵ်ႇမိူၵ်ႈ လေႃးၽႃႉၽႂ်ႁႅင်းယႂ်ႇ ႁွမ်ၽေးသႂ်ႇတူဝ်ၶိင်း ပေႃးဢမ်ႇယႂ်ႇတၵ်းၽၢၼ် ၶၢၼ်ႉႁဵတ်းၵၢၼ်ဢွႆႇမွႆႈ ငိုၼ်းၶမ်းမီးၵူႈတီႈ လူဝ်ႇၺၢၼ်ႇၵီႈမေႃႁႃ ၽႂ်ၵႆႉၵေႃႈတၵ်းမီး ပိူၼ်ႈယေႃးၶီးတေႃႇသူဝ်ႈ မီးမႃးႁႂ်ႈမေႃၸၢႆႇ ႁႂ်ႈလူဝၢႆႇလၢႆးတၢင်း ၸူဝ်ႈၸၢတ်ႈၵိူတ်ႇပဵၼ်မႃး လူဝ်ႇၸဵၼ်းၸႃးၵူႈလွင်ႈတႄႉယဝ်ႉ သူဢိူၺ်းသူၼေႃႈ။ သီႇ၊ ၽူႈၸႃႉယႃႉၽူႈလီ ပႃးၵၼ်ၶီၵႂႃႇသဵင်ႈ ငိုၼ်းၶမ်းသႅင်ပွတ်ႇတွင်ႇ ဢႃႇယွင်ႇသွင်ႇၵွႆးၵွႆး ၶိူင်ႈၾိင်ႈၵဝ်ႇသိုၼ်းဝႃး လၢၵ်ႇလၢႆးမႃးၵူႈလွင်ႈ ၾႃႉၾူၼ်ၶၢဝ်းယႃႇသီႇ ဢမ်ႇတူႇငီႇမိူၼ်ၵၼ် ႁဵတ်းသင်ယၢပ်ႇသျႃးပႃး ထၢင်ႇၸႂ်လႃးဢမ်ႇလႆႈ လေႃးၽႃႉၸိုင်သမ်ႉယႂ်ႇ သႂ်ႇသႂ်ႇသမ်ႉႁဵတ်းၸူၼ် ၾႃႉယႃႇၸႃႇၶုၼ်မိူင်း ယူႇၵျၢင်ႉလိူင်ႇတူဝ်ၸေႈ ၽီလူသႃႇသၼႃႇ ပၢႆႈယၢၼ်ၵႂႃႇသေၵူၼ်း မိၵ်ႉသႃႇၽိူဝ်ႉၽီၵျၢမ်း လႄႇႁႃၽၢမ်းတႅင်ႇမိူၵ်ႈ ဢဝ်ၵၼ်တၢႆဢမ်ႇၶျွင်ႇ ၽီႁၢႆႉသွင်ႇဢွၼ်ပဵၼ် ယေႃးၵႃႇလိူင်ႇထူးသၢၼ်း ဢမ်ႇႁိုင်ၼၢၼ်းလူႉၶွႆႈ ပဵၼ်သင်ဢမ်ႇႁူႉလွင်ႈ ၸွတ်ႇတူဝ်ႁွင်ႉမိူင်းၵူၼ်း ယႃၵတ်ႉလိူင်ႇၼမ်ယႃ ၵျၢမ်ႇၵူးၸႃးဢမ်ႇၶျွတ်ႈ ပၢၼ်ၵူၼ်းလီၵႄႇၼႃႇ ၽူႈၸႃႉသႃႇပဵၼ်ၶုၼ် ယၢမ်းမိူဝ်ႈသႃႇသၼႃႇၵွႆႁၢင် ယူႇမဝ်မၢင်ဢမ်ႇလႆႈ တွင်းတႃႉ သူဢိူၺ်းသူၼေႃႈ။ ၵႂၢမ်းၵူၼ်းမိူဝ်ႈၵွၼ်ႇ သွၼ်ဝႆႉသုတ်းတီႈၼႆႈယဝ်ႉ။ ဢေႃႈၶႃႈ ၸူမ်းတႄႉတႄႉၶႃႈၼေႃႈ။ ပဵၼ်ၼမ်ႉၵႂၢမ်းၶွင်ၸၢႆးမူးလိင်ႇၵေႇသီႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပဵၼ်ၵႂၢမ်းၵူၼ်းၵႃႈပၢၼ်ၵဝ်ႇ ပီႈၼွင်ႉႁဝ်းၶႃႈ ဢမ်ႇလႆႈသဵမ်ႇ ဢမ်ႇလႆႈၼႄ ဢမ်ႇလႆႈဝႃႈႁင်းၽႂ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၽယွင်းၵေႃႈ မိူဝ်းႁွတ်ႈမိူဝ်းၽႅဝ်ယဝ်ႉၶႃႈ ၶွင်တႄႉတႄႉၼေႃႈ။ မႄႈသၢႆ တႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉ လႆႈတီႈလဵဝ်ၼေႃႈ။ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇၵူဝ်းၵွႆႇလႆႈ တီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၵူၼ်းဝၼ်းၸၼေႇဢေႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉၵႂၢမ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ပွၵ်ႈတေႃႇႁူးၵၢင်ၶိုၼ်းၵေႃႈ ပွင်ႇဝႃႈပဵၼ်ဝၼ်းပွၵ်ႈတေႃႇႁူး ၵႂႃႇသိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼႂ်းဝၼ်းပွၵ်ႈတေႃႇႁူး။ ၵူၼ်းဝၼ်းၸၼေႇ ဝၼ်းသဝ် ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃး ဝၼ်းသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းႁၢႆး ပွင်ႇၸႂ်လီၶႃႈ။ ဢၼ်ၼႆႉ ပိူၼ်ႈၼပ်ႉယမ်ၵူဝ်းၵွႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵႂႃႇပုၵ်ႈၸေႃႇလႆႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂႃႇတီႈသီႇယႅၵ်ႈလဵၼ်ႇႁႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ်ၼၼ်ႉၶႃႈ။ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တီႈယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင်ႉ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိမ်းတီႈႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်ႉၼၼ်ႉ ၶဝ်ႈၵႂႃႇတီႈၼၼ်ႈ တီႈလဵၼ်ႇႁႃႈၸၵ်းသၢၼ်ၶႃႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝၢၼ်ႈလၢႆႈ တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တီႈဝဵင်းၶျႆး တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၼေႃႈ။ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်း လိူၼ် 6 လွင်ႈၼႆႉၵေႃႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 26 ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 28 ၵျႃႇသပတေး ဝၼ်းၽတ်းတီႈ 30 ဝၼ်းၸၼေႇ ဝၼ်းသဝ်တီႈ 1 ၸမ်ၸမ်ၼႆႉၼေႃႈ ၸိူဝ်းၸႃႉၼႆႉ ၶၢႆႉတီႈယူႇတီႈၵိၼ်ၼႄႇ လူင်းၼႃႈၵၢၼ်မႂ်ႇၼႄႇ ၸႃႉၸိူဝ်းၼႆႉလႆႈလီၶႃႈ။ ၵူၺ်းၼႃႇ ၶၢႆႉတီႈယူႇတီႈၵိၼ်ၼၼ်ႉ ဢၢင်ႇၵႃႇတီႈ 28 ပဵၼ်ဝၼ်းၽီၵိၼ်ၵူၼ်းၼႆလႄႈ ဢမ်ႇလီတေၸႃႉသုတ်းၶၢႆႉႁႃၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တႃႇသိုဝ်ႉလူတ်ႉလႃးၵႃးၶီႇၵေႃႈ မီး ဢၼ်ၼႆႉၶႃႈ တၼင်းၼူၺ်ႇ ဝၼ်းတိတ်ႉတီႈ 26 ၵျႃႇသပတေး ဝၼ်းၽတ်းတီႈ 30 ၸၼေႇ ဝၼ်းသဝ်တီႈ 1 ၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁူၺ်ႈၽႃ တီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇတီႈၼၼ်ႈ။ ဢမ်ႇၼၼ် တေၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၵေႃႈလႆႈ တီႈဝၢၼ်ႈမွၵ်ႇၸမ်ပေႇ ပုၵ်ႈၸေႃႇတီႈၼၼ်ႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈၼေႃႈ။ တၢင်းၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ၵႂႃႇပုၵ်ႈၸေႃႇလႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ဝဵင်းၶုၼ်ယူမ်းၵေႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉပၼ် ပေႃးပဵၼ်ဝၼ်းၸၼေႇဝၼ်းသဝ် ႁဝ်းပဵၼ်ၵူၼ်းလုၵ်ႈဝၼ်းၸၼေႇဝၼ်းသဝ် သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းၸၼေႇဝၼ်းသဝ်ၼၼ်ႉ ပိူၼ်ႈလႄႇၵၼ်ငိူင်ႉဝႄႈ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း ပေႃးႁႂ်ႈဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ် သီမုၼ်ထဝ်ႈမုၼ်ၼုမ်ႇၶႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇ ႁွမ်ပွင်းၼမ်လိူင်ႇလႆႈမႃး ၵဵဝ်ႇၸႃႇၸႂ်သုင်းသွင်ၵၼ် သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ ပေႃးလွင်ႈမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ၸႂ် သီလႅင် သီၶွင်ႇ သီၶမ်း သီလိူင် ၵူၼ်းဝၼ်းၸၼေႇဝၼ်းသဝ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၼႂ်းဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈဢႃႈၶႃႈ။ တေႃႈၼၼ်ႉ ပႆမႃးတီႈသႅင်ႇမႄႈပႃႈမႃးလီး ၵႅပ်ႉလဵဝ်ၵူၺ်းၶႃႈ တီႈမီးမၢၼ်ႇတီႈၼႃႈသႅင်ႇပိူၼ်ႈၼၼ်ႉၼေႃႈ။ သႅင်ႇမႄႈပႃႈမႃးလီးၶႃႈ။ ယဝ်ႉၵေႃႈ တၢင်းႁၢင်ႈၶျၢတ်ႈၵေႃႈ ၵႂႃႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈ။ ၽယွင်းၵေႃႈ ထိုင်ယဝ်ႉသေၶျွင်ႈသေၶျႃႇ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ် ပေႃႈထဝ်ႈတၢင်းလွႆသၵဵတ်း မႄႈထဝ်ႈတီႈယူႇတၢင်းမႄႈၸူဝ်ႉ သၼ်သၢႆး မင်ႇၵထၵႂၢမ်းတႆး ထႅင်ႈပုၵ်ႈၼိုင်ႈၶႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼႄးၶၢတ်ႇဢၵျေးၵူၼ်း လီတွင်းမႅင်ႇၵၼ်မၢတ်ႈ၊ ၼႄးၶၢတ်ႇဢၵျေးၵူၼ်း၊ ၵူၼ်းၸႂ်လူၼ်းၼႃႈၵီႈ၊ ၵူၼ်းထုၵ်ႇၼီႈၼႃႈငဝ်၊ ၵူၼ်းၵဝ်းသၢဝ်ၼႃႈဢူၼ်ႈ၊ ၵူၼ်းၶႂ်ႈပျေႃႇၶႂ်ႈမူၼ်ႈၵႂၢမ်းၼမ်၊ ၵူၼ်းၸႂ်လမ်ၼႃႈတူႇ၊ ၵူၼ်းၼႃႈႁူႇၸႂ်ပိတ်း၊ ၵူၼ်းသူပ်းမိတ်းၸၢင်ႈပွင်ႉၸၢင်ႈလႃႇ၊ ၵူၼ်းဢႃႇၵႃႇသဵင်ၸၢင်၊ ၵူၼ်းႁူမၢင်လႅတ်းလႅင်ႈ၊ ၵူၼ်းၼႃႈႁႅင်ႈၸၢင်ႈၵူဝ်၊ ၼၢင်းယိင်းၶႂ်ႈလႆႈၽူဝ်ၼႃႈလႅၼ်ႈႁၢင်မွၵ်ႇ၊ ၵူၼ်းႁူၼူၵ်ႇၶူႈလင်ဢိုၼ်၊ ၵူၼ်းၶိုၼ်လိုၼ်ပဵၼ်ပူဝ်ႇ၊ ၵူၼ်းငဝ်သူဝ်ႇႁူဝ်လိူတ်ႈယွမ်း၊ ၵူၼ်းလင်ၵွမ်းဢဵၼ်ပႃႈၼႃႈၶဵင်ႈ၊ ၵူၼ်းလိူတ်ႈႁႅင်ႈၼႃႈပျႃႇ၊ ၵူၼ်းတၼ်ႇၼႃႇယႂ်ႇၼႃႈလႅင်၊ ၵူၼ်းၸႂ်ၶႅင်တႃၶွၼ်ႇ၊ ၵူၼ်းၸႂ်ဢူၼ်ႈၸႂ်ဢွၼ်ႇၼႃႈလိူင်၊ ၵူၼ်းၸႂ်ၸိုၼ်ႈသိူင်ႁိူင်းၼႃႈၽိူၵ်ႇ၊ ၵူၼ်းတႃလိူၵ်ႇၵႂၢမ်းၼမ်၊ ၵူၼ်းၶႂ်ႈတွင်ႈၶႂ်ႈထၢမ် ၸၢင်ႈလၢတ်ႈၵႂၢမ်းပိူၼ်ႈႁၵ်ႉ၊ ၵူၼ်းၶႂ်ႈလၵ်ႉတႃလွမ်တႃလႅမ်၊ ၵူၼ်းၶႂ်ႈယိပ်းၶႂ်ႈၵႅမ်ၸၢင်ႈယွင်ႈ၊ ၵူၼ်းၸၢင်ႈၶႂ်ႈႁူႉလွင်ႈထၢမ်ၸေး၊ ၵူၼ်းၶႂ်ႈလႆႈမေးၸၢင်ႈယူႇသေဢူႈမႄႈပိူၼ်ႈ၊ ၵူၼ်းၺၢၼ်ႇတိုၼ်ႈၸႂ်လမ်၊ ၵူၼ်းငိုၼ်းၼမ်ႁူဝ်မႃမျွၵ်ႉ၊ ၵူၼ်းၶႂ်ႈဢွၵ်ႇၼွၵ်ႈဢိင်ႇတလႄႇဢမ်ႇမီး၊ ၵူၼ်းပၢၼ်းၶီႈလၢတ်ႈၵႂၢမ်းဢမ်ႇၶျေႃႉ၊ ၵူၼ်းၶႂ်ႈထုပ်ႉၶႂ်ႈပေႃႉ လွမ်တူၺ်းတီႈယမ်၊ ၵူၼ်းၶႂ်ႈတီႉၶႂ်ႈၵမ် လဵပ်ႈတၢင်းၽၢႆႇၶႂႃပိူၼ်ႈ၊ ၵူၼ်းငိူၼ်ႈသိူၼ်ႈသူပ်းယၢၼ်း ၽူႈယိင်းမၢၼ်းၶေႃးၽႅပ်ႉ ဢမ်ႇတၢၼ်ႇပႅပ်ႉလႄႈပႅပ်ႉ ဢမ်ႇၸႂ်ႈၵူၼ်းႁဝ်း၊ ၵူၼ်းၶႂ်ႈၵဝ်းၼႃႈလိူမ်ႈ၊ ၵူၼ်းၶႂ်ႈၵိူမ်ႈၼႃႈႁႅၼ်၊ ၵူၼ်းၶႂ်ႈလႅၼ်ၼႃႈၽၢၵ်ႇၶဵင်ႈ၊ ၵူၼ်းဢမ်ႇလႆႈၶေႃႈလႆႈငဵင်ႈ လၢတ်ႈပႃႈႁွင်ႇမိူဝ်းပွင်ႇပႃးၸၢၼ်း၊ ၽူႈယိင်းမၢၼ်းဢမ်ႇမၢၼ်း လတ်းၶၢတ်ႈဢၵျေးသၢမ်တီႈ၊ မွၵ်ႇတေၵီႈဢမ်ႇၵီႈ ၶၢတ်ႈဢၵျေးသွင်မဵဝ်း၊ ၼမ်ႉတေတူဝ်းဢမ်ႇတူဝ်း ၶၢတ်ႈဢၵျေးမူဝ်ယွင်ႈ၊ ၵူၼ်းတေႁူႉလွင်ႈဢမ်ႇႁူႉလွင်ႈ ၶၢတ်ႈဢၵျေးမိူဝ်ႈၶဝ်လၢတ်ႈၵႂၢမ်း၊ လိၼ်တေၵျၢမ်းဢမ်ႇၵျၢမ်း ၶၢတ်ႈဢၵျေးယႃႈၽႅတ်ႈ၊ ၵၢၼ်ႇၺႃႇတေၸႅတ်ႈဢမ်ႇၸႅတ်ႈ တူၺ်းဢၵျေးသီႇပိူင်၊ ၽူၼ်တေႁိူင်းဢမ်ႇႁိူင်း ၶၢတ်ႈဢၵျေးတွင်ႉၽႃႉ၊ လွင်ႈလီလွင်ႈၸႃႉၼင်ႇပိူင်ၼႆ တူၺ်းၸွမ်းဢၵျေးၵႂႃႇၸဵမ်ၵႆ ႁူႉလွင်ႈမၼ်းသဵင်ႈသဵင်ႈတႄႉယဝ်ႉ ၸဝ်ႈတင်းလၢႆၶဝ်ဢိူၺ်း။ ဢေႃႈၶႃႈ ၸူမ်းတႄႉတႄႉၶႃႈ မင်ႇၵထၵႂၢမ်းတႆးၼႆႉ ၶၢတ်ႈဢၵျေးၵူၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းတၼင်းၼူၺ်ႇၶႃႈ ဝၼ်းတိတ်ႉတီႈ 26 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼေႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 6 လွင်ႈ 4 ၶမ်ႈ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆးၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႈၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင်ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ႁဝ်းၶႃႈၵႂႃႇပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵေႃႈ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၼေႃႈ။ တႃႇတီႈတေၽႆးၸပ်းတဵၼ်းတႆႈလႆႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 26 ဢင်ႇၵႃႇတီႈ 28 ၵျႃႇသပတေး ဝၼ်းၽတ်းတီႈ 30 ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ်တီႈ 1 လႆႈလီၼႃႇၼေႃႈ။ ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ပုၵ်ႈၸေႃႇၽႆး ၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီဢေႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆးၶႃႈၵူၺ်းၼႃႇဝႃႈ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင် မိူဝ်ႈၽုၵ်ႈ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇ တီႈၶုမ်တီႈလုမ်သဝ် ဢမ်ႇလီတေၸႃႉ ၶုတ်းၶုမ်သဝ်လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸိ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉ ႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ဢမ်ႇလီႁဵတ်းၶႃႈၼေႃႈ။ ၽီၵိၼ်ၸၢင်ႉဢေႃႈ မိူဝ်ႈၽုၵ်ႈ ဢမ်ႇလီတေၸႃႉ သိုဝ်ႉၸၢင်ႉမႃးလဵင်ႉ ၼႂ်းဝၼ်းမိူဝ်ႈၽုၵ်ႈၶႃႈ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၽုၵ်ႈ ပဵၼ်ဢၼ်ၶႅမ်ႉလီတွၼ်းၼႃႇ။ တႆႈတဵၼ်းၼၢင်းၽိူၵ်ႇဢၢင်းၶၢဝ်ၵေႃႈ လႆႈလီဢေႃႈ။ ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ပၢႆပေႃးၸိူဝ်းၸႃႉ မီးပိင်ႇၺႃႇၺၢၼ်ႇ တၢင်းၶႅၼ်းတၢင်းလူင်ႉလႅၼ်ႇ လွင်ႈၸၵ်းလွင်ႈသၢၼ်ၶႃႈ။ တေၸႃႉသၢၼ်သၢတ်ႇ သၢၼ်ပဵတ်ႈ သၢၼ်ၵူၺ် သၢၼ်ပေႇ ၶွၼ်ၶၢႆး သၢၼ်ၵွင် သၢၼ်ၵုပ်း မိူဝ်ႈၽုၵ်ႈ လႆႈလီၼႃႇၶႃႈ။ ပဵၼ်မင်ႇၵလႃႇလီၼႃႇၶႃႈ။ တႃႇတီႈတေသိုဝ်ႉသတ်းလဵင်ႉ လႆႈၵူႈသမ်ႇၵူႈလွင်ႈ ငိူင်ႉဝႄႈၵေႃႈ ၸၢင်ႉမဵဝ်းလဵဝ်ၶႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 21 ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်းၶႃႈ။ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈ 66 ပၼ်ႇၶိုၼ်ႈ ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉၶပ်ႉၶူဝ်းၵုၼ်ႇ တႃႇၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢႃႇလူး လႆႈလီဢေႃႈ။ ပၢႆပေႃးမိူဝ်ႈၽုၵ်ႈ ပဵၼ်ဝၼ်းႁူဝ်ၸပ်းမွၼ် တီႈၼႃႈႁိူၼ်း ႁဵတ်းပွႆးသွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ ၸပ်းတတ်းၸႂ်တေႃႇၶူဝ်းလဵင်း ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး တီႈၼႃႈႁိူၼ်းတႃယေး လႆႈလီၶႃႈ။ ပၢႆပေႃးပဵၼ်ဝၼ်းၸူမ်ၶႃႈ တေယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈမီးလၢၼ် လႆႈပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေးၼၢႆးသထေးၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ၶၢမ်ႇသၢင်ႈၺၢပ်ႈၸၢင်ႉၵေႃႈ လႆႈလီၼႃႇ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းၸူမ်ၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ ၶိင်ႇၼႃႇလီႇ ၵွင်မွင်းယၢမ်း တႃႇတီႈတေတေႃႉ ငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေးၼႄႇ တႃႇယိင်းလႄႈၸၢႆး ၸၢႆးလႄႈယိင်း ၸပ်းတတ်းၸႂ် ႁဵတ်းပွႆးသွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၸႃႉမတ်ႉမိုဝ်းၵၼ်ၼႄႇ ၵၢင်ၼႂ် 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ ၶိင်ႇၼႆႉၼိုင်ႈၶိင်ႇၼေႃႈ။ ၶိင်ႇတီႈသွင် ၶိင်ႇမၼ်းၵွင်မွင်းမၼ်းမျၢတ်ႈ 4 မူင်းၶႂၢႆး တေႃႇပေႃးထိုင် 6 မူင်းၵၢင်ၶမ်ႈ ၼႂ်းၵႄႈၵၢင်ၼႆႉ လႆႈလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး တၢင်းမိူင်းတႆးၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းၵေႃႈ ၽိတ်ႈပၢင်မိုဝ်းဝႆႈပၼ်ယဝ်ႉၼေႃႈ။ တွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႈ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ၵပ်းသိုပ်ႇပုၵ်ႈၸေႃႇၵူဝ်းၵႆႇလႆႈ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈဢေႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႆႇလႆႈတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈၸဝ်ႈလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေး ၼမ်လိူင်ႇ တိုင်ၵၢဝ်ႇလွင်ႈလႂ် သၼ်ႇတၵၢင်ၸႂ် ဢလူဝ်ႇပထႃႇၼ ၶွင်ၽႂ်မၼ်း တီႈလႆႈၵဵဝ်ႇၸႃး သူးတွင်းတိုင်ၵၢဝ်ႇ ထိုင်ၸၢတ်ႈလႂ်ပၢၼ်လႂ် ၵုသူဝ်ႇၽွၼ်းလီ ပႃႇရမီႇ တီႈလႆႈသၢင်ႈမႃး ပျၢၼ်ႇပွၵ်ႈမျႃႉထွၵ်ႈပၼ် ႁႂ်ႈၸဝ်ႈလႆႈယူႇလီ ၸဝ်ႈမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ၵၼ်ၵူႈၸဝ်ႈၵူႈပႃးသေလႄႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵၢပ်ႈပၢၼ်ၶုၼ် ၸဝ်ႈလႆႈတဵမ်ထူၼ်ႈ ၸေးၸုင် ၶိုၼ်ႈယႂ်ႇမႂ်ႇသုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။